ယေႃးၵီႇႁဝ်းၶဝ်တင်းသဵင်ႈ မိူဝ်ႈၼႆႉၼႆႉ ဢၼ်ႁဝ်းႁဵတ်းၵၢၼ်တြႃးမႃး ပိူင်လူင်မၼ်းၵေႃႈ သႅၼ်ပိူင် မီးတီႈၸႂ်ၼႆႉ ႁဝ်းလူဝ်ႇမေႃၵုမ်းထိင်းၸႂ်ႁဝ်းၼၼ်ႉၼႃႇ။ ဢွၼ်ႁဵတ်းသင်ၼႆၵေႃႈ မၼ်းပဵၼ်ၸႂ်ႁဝ်းမူတ်းမူတ်းၵူၺ်း။ စိတ်တေန နိယတေ လေႃးၵေႃး ဝႃႈၸိူင်ႉၼႆ။ ဢၼ်ၽၢၼ်ႇပဵၼ်လေႃးၵ တင်းမူတ်းတင်းသဵင်ႈၼႆႉၼႆႉ ဢိင်ပိုင်ႈလူၺ်ႈၸႂ်ႁဝ်းၼႆႉ ၽၢၼ်ႇပဵၼ်ၼေႃႈ။ ၼေႃႈ ဢၼ်ႁဵတ်းပဵၼ်လေႃးၵၶူင်းၵၢင်ၼႆႉၼႆႉ ဢီႈသင်ႁဵတ်းပဵၼ်လႃႇ ပေႃးၼႆၸိုင် ၽြႃးပဵၼ်ၸဝ်ႈႁေႃးဝႃႈ စိတ်တေန နိယတေ လေႃးၵေႃး ၸႂ်ၼႆႉ ၽၢၼ်ႇပဵၼ်လေႃးၵတင်းသဵင်ႈၼႆႉ။ မိူၼ်ၼင်ႇဝႃႈ တေႁဵတ်းႁိူၼ်းႁိုဝ် တေႁဵတ်းၵၢၼ်ႁဵတ်းၵျွင်းႁိုဝ် ႁဵတ်းသူၼ်ႁိုဝ် ႁဵတ်းႁႆႈႁဵတ်းၼႃးၼႆႉ ၸႂ်ဢွၼ်ႁဵတ်းပဵၼ်ၼၼ်ႉၼႃႇ။ စိတ်တေန နိယတေ လေႃးၵေႃး ဢၼ်ၽၢၼ်ႇလေႃးၵႁႂ်ႈၶိုၼ်ႈယႂ်ႇမႂ်ႇသုင်ၵေႃႈ ပဵၼ်ၸႂ်ၼႆႉ။ ဢၼ်ၽၢႆႇႁဵတ်းႁႂ်ႈလေႃးၵသုၵ်ႉယုင်ႈဢူၼ်ႈၵဝ်း ပဵၼ်သိုၵ်းပဵၼ်သိူဝ်ၼႆႉၵေႃႈ ပဵၼ်ၽိုၼ်းပဵၼ်ၾႆးၼႆႉၵေႃႈ လုၵ်ႉတီႈၸႂ်ၼႆႉ ၸႂ်ႁဵတ်းပဵၼ် ၸႂ်ၽၢၼ်ႇပဵၼ် ဝႃႈၸိူင်ႉၼႆ။ စိတ်တေန နိယတေ လေႃးၵေႃး တႃႇတေပဵၼ် ၽဝၸၢတ်ႈပၢၼ်ႁဝ်း ၶႂ်ႈပဵၼ်ၵူၼ်းလီ ၶႂ်ႈပဵၼ်ၵူၼ်းၶီ ၶႂ်ႈပဵၼ်ၵူၼ်းႁၢႆႉ ၸိူဝ်းၼႆႉၵေႃႈ ဢိင်တီႈၸႂ်ၽၢၼ်ႇပဵၼ်ၵူၺ်း။ စိတ်တေန နိယတေ လေႃးၵေႃး ၼႆႉ ၸႂ်ၼႆႉ ၽၢၼ်ႇပဵၼ်လႆႈၵူႈမဵဝ်းဢႃႉ။ ဢၼ်ၽၢၼ်ႇပဵၼ်လေႃးၵၼႆႉ မၼ်းၸိုဝ်ႈဝႃႈ ၽြႃးပဵၼ်ၸဝ်ႈၽၢၼ်ႇပဵၼ်ၸႂ် ပဵၼ်ၸႂ်ႁဝ်းၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လုၵ်ႉတီႈၸႂ်ၼႆႉ သူၼ်းပဵၼ်ႁႂ်ႈလႄႈ လေႃးၵၼႆႉ ပဵၼ်မႃးၼႆႉ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းမႃးၶဝ်ႈၵၢၼ်တြႃးၼႆႉၵေႃႈ ၸႂ်ႁဝ်းဢွၼ်မႃးၵေႃႈ ၵူၼ်းႁဝ်းၼိုင်ႈၵေႃႉ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသမ်ႇသရႃႇဝတ်ႉတုၵ်ႉၶၼႆႉၵေႃႈ မီးတီႈၸႂ်ႁဝ်းၽၢၼ်ႇပဵၼ်ၼေႃႈ။ ၵွပ်ႈၸိူင်ႉၼႆ ၼင်ႇႁိုဝ်ယေႃးၵီႇႁဝ်းၶဝ် တေမေႃၵုမ်းထိင်းလႆႈၸႂ်ႁဝ်းၼၼ်ႉ ၼႃႇ စိတ်တံ တန္တံ သုၶႃႇဝႁႃႇ။ ပေႃးဝႃႈႁဝ်းၵုမ်းထိင်းလႆႈၸႂ်ႁဝ်း ပေႃးၼႆၸိုင် ၶႂ်ႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆၵေႃႈ မီးတီႈႁဝ်းၵုမ်းထိင်းလႆႈၸႂ်ႁဝ်းၵူၺ်း။ ၵွပ်ႈၼႆလႄႈ မိူဝ်ႈၼႆႉ ႁဝ်းၸဝ်ႈတေလၢတ်ႈၼႄလၢႆးၵုမ်းထိင်းၸႂ် ဢၼ်ႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ၼႆႁဝ်းတေလႆႈႁူႉၸႂ်ႁဝ်းၼၼ်ႉၼႃႇ။ မဵဝ်းႁဵတ်းၵၢၼ်တြႃးၼၼ်ႉၼၼ်ႉ တေလႆႈႁူႉတူဝ် တေလႆႈႁူႉၸႂ် ၼေႃႈ။ ဢၼ်ႁူႉတူဝ်ၼၼ်ႉပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ဢၼ်ႁူႉၸႂ်ၼႆႉပဵၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဝေႇတၼႃႇၼႆႉၵေႃႈ မၼ်းၵေႃႈၶဝ်ႈပႃးၼႂ်းၼႆႉၵေႃႈ ဝေႇတၼႃႇၵေႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ၊ ဢၼ်ႁူႉၸဵပ်းႁူႉၶိုၼ်ႈၸိူဝ်းၼႆႉ ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ယဝ်ႉ ဢၼ်သမ်ႉဢဝ်ၸွမ်းသၽေႃးတြႃးဢွၼ်ႇ ဢေႃႈ ပဵၼ်သၽေႃး ပဵၼ်ပဵၼ်လူႉလူႉၵူၺ်း ဢၵျွင်းဢၵျူဝ်း ပဵၼ်ပဵၼ်လူႉလူႉၵူၺ်းၼႆ ဢၼ်ၼႆႉပဵၼ် ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၵူၺ်းၵႃႈ သတိပထၢၼ်ႇသီႇဢၼ်ၼႆႉ ႁဝ်းႁဵတ်းဢၼ်လဵဝ်ၵေႃႈ မၼ်းၶဝ်ႈပႃးၸွမ်းၵၼ်ၵႂႃႇမူတ်းမူတ်းဢႃႉ၊ မၼ်းသွႆႈၵႂႃႇၸွမ်းၵၼ် မိူၼ်ၸိူင်ႉႁဝ်းလၢတ်ႈၵႂႃႇ ဝႃႈႁဝ်းတႆႈၾႆးတဵၼ်းဢၼ်ၼၼ်ႉၼႃႇ။ ႁဝ်းတႆႈၾႆးတဵၼ်းၼႆၵေႃႈ မၢႆၼိုင်ႈ ၼေႃႈ ငဝ်းလႅင်းတေဢွၵ်ႇမႃး၊ မၢႆသွင် လပ်းသိင်ႇတေႁၢႆၵႂႃႇ၊ မၢႆသၢမ် တဵၼ်းၵေႃႈ သမ်ႉတေလႆႈမႆႈၵႂႃႇ ၸိူမ်ႈၵႂႃႇ၊ ၶီႈတဵၼ်းၵေႃႈၼႆႈၵႂႃႇ သႆၵေႃႈမႆႈၵႂႃႇၼႆ မၼ်းမီးၸိူင်ႉၼႆ သီႇဢၼ်လေႃးၵၼ်ၸိူင်ႉၼၼ်ၼၼ်ႉ။ ႁဝ်းႁဵတ်းဢၼုပတ်ႉသၼႃႇ ၼိုင်ႈဢၼ် ၼိုင်ႈဢၼ်ၼႆၵေႃႈ တင်းသၢမ်ဢၼ် မၼ်းၶဝ်ႈမႃးၸွမ်း မိူၼ်ၵၼ် ႁဵတ်းၵႂႃႇတင်းသီႇဢၼ်ၼႃႇ၊ မၼ်းၵွင်ႉၵၢႆႇၵၼ်ၵႂႃႇ။ ၵွပ်ႈၼႆ ႁႂ်ႈပေႃးႁူႉၸၵ်းဝႃႈ ၸႂ်ႁဝ်း ဢၼ်ဝႃႈၼၼ်ႉၼႆႉ ၸႂ်ၵူၼ်းမိူင်းၶူင်းၵၢင်ႁဝ်းၼႆႉ ၸႂ်ၼႂ်းလေႃးၵတင်းသဵင်ႈ ၸႂ်ၼႆႉ မီးယူႇ 89 ဢၼ်ၼႆႉ။ ၼႂ်းၵႃႈၸႂ်တင်းသဵင်ႈၼၼ်ႉၼႆႉ ႁဝ်းတေလႆႈဢဝ်မူတ်းမူတ်းႁႃႉၼႆၵေႃႈ ဢမ်ႇဝၢင်ႈၵေႃႈ ၼေႃႈ။ ၸႂ်မီး 89 ၼႆႉ ပေႃးဢဝ်ၽၢႆႇသၢင်းၸူဝ်ႈၶဝ်ဝႃႈ ဢၽိထမ်ႇမႃႇၶဝ်ဝႃႈ ၸႂ်ၼႆႉမီးယူႇ 89 မဵဝ်းၼႆႉ ၵူၺ်းၵႃႈ ဢၼ်ၸိူဝ်းႁဝ်းယူႇၼႂ်းၶူင်းၵႃႇမၸိူဝ်းၼႆႉၼႆႉၵေႃႈ ႁဝ်းၵေႃႈပဵၼ်ၸႂ်ၵႃႇမဝႃႇသရၵူၺ်း။ ၸႂ်ၵႃႇမဝႃႇသရၼႆႉၼၼ်ႉ မၼ်းတေမီးမႃးၸႂ်ၵုသူဝ်ႇႁိုဝ် ၸႂ်ဢၵုသူဝ်ႇႁိုဝ် ၸိူဝ်းၼႆႉ မၼ်းတေၶဝ်ႈပႃးၼႂ်းၸိူဝ်းၼႆႉ။ ၵူၺ်းၵႃႈ ၸႂ်ၵႃႇမဝႃႇသရၵေႃႈမီးယူႇ၊ ပေႃးမႃးၼပ်ႉတူၺ်း ၼႂ်းၶူင်းၵႃႇမဝႃႇသရၼႆႉ သမ်ႉတေမီးယူႇ 50 ပၢႆ ၼႆၵေႃႈ ယေႃးၵီႇႁဝ်းၶဝ်သမ်ႉ ဢလူဝ်း ၸႂ်ၼႆႉမၼ်းၼမ်ၼႃႇ၊ ႁဝ်းတေတွင်းတေမၢႆၵေႃႈ မၼ်းဢမ်ႇၸႂ်ႈၵူၼ်းႁဵၼ်းတေသွၼ်လိၵ်ႈလႄႈ မၼ်းဢမ်ႇႁူႉလႆႈ တေဝႃႈ ၸႂ်လေႃးၽမူႇမီးၵႃႈႁိုဝ် တေႃးသမူႇမီးၵႃႈႁိုဝ် မေႃးႁမူႇမီးၵႃႈႁိုဝ် ၸႂ်ၵုသူဝ်ႇမီးလၢႆသဵၼ်ႈ ၸႂ်ဢၵုသူဝ်ႇမီးလၢႆသဵၼ်ႈ ၸႂ်ၵရိယႃႇမီးလၢႆသဵၼ်ႈ ဢပျႃႇၵတပဵၼ်ၸိူင်ႉႁိုဝ်ၼႆ ပေႃးတေသွၼ်ၵၼ်ၸိူင်ႉၼႆၼႆတႄႉၵေႃႈ ယေႃးၵီႇၶဝ်တေသုၵ်ႉၵၼ်မူတ်းဢႃႈ။ ၵွပ်ႈၼႆလႄႈ ၼင်ႇႁိုဝ် တေတွင်းငၢႆႈ တႃႇတေႁဵတ်း ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဢၼ်ဝႃႈၼၼ်ႉ ၸိူဝ်းသူၵေႃႈ ႁဝ်းလူဝ်ႇလႆႈႁူႉ တီႈယမ် တီႈၸမ် တီႈပွတ်းမၼ်းၵူၺ်း။ ၼႆႉတေႁူႉပႆလႄႈ ႁႂ်ႈပေႃးမေႃႁူႉ လွင်ႈလူၺ်ႈသၽေႃးၸႂ် ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ တေဢဝ်လၢႆး ႁႂ်ႈပေႃးတွင်းငၢႆႈမၼ်းၼႃႇ။ တႄႇဝႃႈ ၸႂ်ဢၼ်ဝႃႈၼၼ်ႉၵေႃႈ မၼ်းမၼ်ႈၵိုမ်း ၼႂ်းလေႃးၵၼႆႉ တုၼိၵသ လႁုၼေႃးၼႆႉ ၸႂ်ႁဝ်းၼႆႉ မၼ်းၽႂ်းႁေပိူၼ်ႈၼႃႇ။ မိူၼ်ၼင်ႇ ယေႃးၵီႇၶဝ်မႃးၼင်ႈၵၢၼ်တြႃးၼႆႉၵေႃႈ ၸႂ်ၼႆႉမၼ်းၽႂ်းၼႃႇ ၼေႃႈ ၺွပ်းၵေႃႈၺွပ်းယၢပ်ႇၼႃႇ တုၼိၵႁ ၼေႃႈ တႃႇတေသင်ႇသွၼ်မၼ်းၵေႃႈ မၼ်းယၢပ်ႇ။ မဵဝ်းၸႂ်ဢၼ်ဝႃႈၼၼ်ႉ မၼ်းသမ်ႉပဵၼ် သဵင်ႈတေတိ ၸိတ်ႉတမ်ႇၼႆႉ မေႃဝူၼ်ႉ ဝူၼ်ႉမဵဝ်းၵေႃႈ တေဝူၼ်ႉမဵဝ်းၼိုင်ႈ၊ ဢမ်ႇၸပ်းဢႃႇယုင်ႇမဵဝ်းၼိုင်ႈၵေႃႈ ၸပ်းဢႃႇယုင်ႇမဵဝ်းၼိုင်ႈ ႁႂ်ႈမၼ်းယူႇ ၼိမ်ၼိမ်ၼႆႉ မၼ်းဢမ်ႇယူႇလႆႈ။ ၸႂ်ၼႆႉ မၼ်းမိူၼ်လိင်းဝႃႈ ၼေႃႈ၊ လိင်းၼႆႉၵေႃႈ ဢမ်ႇယူႇၼိမ်ၼႆ ၸႂ်ႁဝ်းၼႆႉ ယင်းၽႂ်းၼႃႇလိူဝ်သေလိင်းၵွၼ်ႇ။ လိင်းယင်းထိူင်းဢႃႈ ၼႃႇဝႃႈ ၸႂ်ၼႆႉၼႆႉ တႃႇတေၵွၼ်းပႄႉမၼ်းလႆႈ ဢၼ်ဝႃႈၼၼ်ႉ ႁဝ်းတေလႆႈႁူႉၸၵ်း ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉ ႁဝ်းတေလႆႈၵွၼ်းထိင်းပႃးၸႂ်ႁဝ်းဢႃႈ။ ပေႃးႁဝ်းၼင်ႈၵၢၼ်တြႃးမႃးၼႆၵေႃႈ မၼ်းၸဵပ်းမႃးၶိုၼ်ႈမႃးၼႆၵေႃႈ မၼ်းၵေႃႈဢိင်ပိုင်ႈလူၺ်ႈၸႂ်ႁဝ်းဢႃႈ။ ပေႃးတီႈတူဝ်ႁဝ်းၼၼ်ႉပဵၼ်မႃး တုၵ်ႉၶဝေႇတၼႃႇၼႆၵေႃႈ ၼႂ်းၸႂ်ႁဝ်းပဵၼ်မႃး တေႃးမၼသဝေႇတၼႃႇႁေ ပဵၼ်ၸႂ်ၶၢၼ်ႉၶႃႇ ပဵၼ်ၸႂ်တေႃးသဢွၵ်ႇမႃးႁေၵေႃႈပဵၼ်မႃး။ ပေႃးဝႃႈ ၼႂ်းၸႂ်ႁဝ်းၼၼ်ႉ ၼေႃႈ မၢင်ပွၵ်ႈၵေႃႈ သုၶဝေႇတၼႃႇၵေႃႈတေပဵၼ်မႃး၊ ၵွပ်ႈပိူဝ်ႈဝႃႈ ႁဝ်းယူႇသႃႇလူမ်ၸႂ်ၼႆၵေႃႈ သုၶဝေႇတၼႃႇၵေႃႈပဵၼ်မႃး၊ ဢုပဵၵ်ႉၶႃႇဝေႇတၼႃႇၵေႃႈ မၼ်းတေပဵၼ်မႃး။ ၵွပ်ႈပိူဝ်ႈၸိူင်ႉၼႆ ၸႂ်ႁဝ်းၼႆႉ မၼ်းသမ်ႉ ဢိင်ပိုင်ႈလူၺ်ႈဢီႈသင်လႄႈပဵၼ်မႃး ပေႃးၼႆၸိုင် ဢိင်ပိုင်ႈလူၺ်ႈ တႃႁၼ် ႁူငိၼ်း ၶူႈၼင်ၼူမ် လိၼ်ႉၵိၼ်ယႅမ်ႉ သူပ်းၵိၼ်ယႅမ်ႉ တူဝ်ထိတိူဝ်ႉ မၼေႃးၸႂ်ႁဝ်းဝူၼ်ႉဢွၵ်ႇၼႆၵေႃႈ လုၵ်ႉၵႃႈၼႆႉလႄႈ မၼ်းပဵၼ်မႃးၸႂ်။ ၵွပ်ႈၼႆလႄႈ ၸႂ်ၼႆႉ ႁဝ်းတေမႃးတတ်းတွၼ်ဝႃႈ မၼ်းတေမီး ၶႅၵ်ႇတၢင်းၼွၵ်ႈ ၼေႃႈ၊ သမ်ႉတေပဵၼ် ၸႂ်တၢင်းၼွၵ်ႈ ထၢၼ်ႈၼိုင်ႈ၊ ၸႂ်တၢင်းၼႂ်း ထၢၼ်ႈၼိုင်ႈ၊ ၸႂ်ၸဝ်ႈႁိူၼ်းၼႆႉ ထၢၼ်ႈၼိုင်ႈ။ ႁဝ်းတေတွင်းဝႆႉၸိူင်ႉၼႆ မၼ်းတေတွင်းငၢႆႈဢိတ်းၼိုင်ႈ။ ၸႂ်တၢင်းၼွၵ်ႈဢၼ်ၼၼ်ႉ ပဵၼ်ဢၼ်လႂ်လႃႇၼႆ လုၵ်ႉတီႈတႃႁဝ်းၼႆႉ ႁဝ်းတေႁၼ်ၵႂႃႇ သေၸိူဝ်ႉသေမဵဝ်းၼႆၵေႃႈ ၼေႃႈ ၸၵ်ႉၶုဝိၺ်ႇၺၢၼ်ႇၼႆႉ တေပဵၼ်မႃး ၸႂ်ႁၼ်ၼၼ်ႉၼႃႇ။ ၸႂ်ႁၼ်ၼႆၵေႃႈ မၼ်းၵေႃႈ မၼ်းပဵၼ်မဵဝ်း လူႉလူႉလႅဝ်လႅဝ်ဢႃႈ။ ယၢမ်းတေႃႈလဵဝ် ႁဝ်းတူၺ်းၼႆႉ ႁဝ်းႁၼ်ၼႃႈၵူၼ်းၵေႃႉၼိုင်ႈ၊ ပေႃးႁဝ်းဝၢႆႇၵႂႃႇတၢင်ႇတၢင်းၼႆႉ ဢၼ်ၸႂ်ႁဝ်းႁၼ်ၼႃႈၵူၼ်းၵေႃႉၼၼ်ႉၼႆႉ ႁဝ်းဢမ်ႇႁၼ် ႁဝ်းၶိုၼ်းၵႂႃႇႁၼ်ထႅင်ႈတၢင်ႇမဵဝ်း။ ႁဝ်းၵႂႃႇတူၺ်းမွၵ်ႇၼႆၵေႃႈ ပဵၼ်ၸႂ်ႁၼ်မွၵ်ႇ။ ပေႃးႁဝ်းၶိုၼ်းဝၢႆႇတူၺ်းၵႂႃႇတၢင်ႇတၢင်းၼႆၵေႃႈ ၸႂ်ႁၼ်မွၵ်ႇႁဝ်းၼၼ်ႉ ႁၢႆၵႂႃႇယဝ်ႉၼႆ ၸင်ႇဝႃႈ ၸႂ်ၼႆႉ မၼ်းၵိုမ်းၼႆ။ မၼ်းတေမႃး ၸႂ်ႁၼ် ၼေႃႈ လုၵ်ႉတီႈတႃႁေလႄႈ တေပဵၼ်မႃး ၸၵ်ႉၶုဝိၺ်ႇၺၢၼ်ႇ တေပဵၼ်မႃးၸႂ်ႁၼ်။ ဢၼ်ၼႆႉပဵၼ်ၸႂ်သဵၼ်ႈၼိုင်ႈ၊ မၢႆၼိုင်ႈပဵၼ်ၸႂ်ႁၼ်၊ မၢႆသွင် သမ်ႉပဵၼ်ႁူငိၼ်း ၼေႃႈ လုၵ်ႉတီႈႁူသေလႄႈ တေငိၼ်းသဵင်မႃး။ တႃႇတေပဵၼ်မႃး ၸႂ်ႁၼ်ၼႆၵေႃႈ တေလႆႈမီး ႁၢင်ႈၽၢင် ဢၼ်ႁဝ်းတေႁၼ်ၼၼ်ႉ တေလႆႈမီး ၸၵ်ႉၶုပသႃႇတ တေလႆႈမီးတႃသႂ် ယဝ်ႉၵေႃႈ တေလႆႈမီးငဝ်းလႅင်း တေလႆႈမီး ယေႃးၼိသေႃးမၼသိၵႃႇရ ဢဝ်သႂ်ႇၸႂ်ၸိူင်ႉၼႆ မၼ်းၸင်ႇပဵၼ်မႃး ၸၵ်ႉၶုဝိၺ်ႇၺၢၼ်ႇ ၸင်ႇတေႁၼ်မႃး။ ပေႃးသီႇဢၼ်ၼႆႉ ဢမ်ႇတဵမ်ထူၼ်ႈၼႆၵေႃႈ မၼ်းဢမ်ႇႁၼ်။ ပေႃးလပ်းသိင်ႇဝႆႉၼႆၵေႃႈ တႃႁဝ်းလီယူႇ ႁၢင်ႈၽၢင်ၵေႃႈမီးယူႇၵေႃႈ ႁဝ်းဢမ်ႇႁၼ်လႆႈ၊ ႁဝ်းဢမ်ႇသႂ်ႇၸႂ်တူၺ်းၵေႃႈ ႁဝ်းဢမ်ႇႁၼ်။ ၸင်ႇဝႃႈ တေပဵၼ်မႃး ၸၵ်ႉၶုဝိၺ်ႇၺၢၼ်ႇ ၸႂ်ႁၼ် ၸႂ်တေပေႃႇမႃး ၸႂ်ႁၼ်ၼႆၵေႃႈ မီးဢၼ်ၼိုင်ႈ။ မၢႆသွင် ႁူငိၼ်းၼၼ်ႉၼႃႇ တေပဵၼ်ၸႂ်ငိၼ်း သဵင်ႁေ ၼေႃႈ သေႃးတပသႃႇတ ႁူသႂ်ႁဝ်းႁေ သမ်ႉ ၼႂ်းဝူင်ႈၵၢင်ၼႆႉ တေလႆႈမီး ဢႃႇၵႃႇသ တေလႆႈမီးလူမ်းၼၼ်ႉၼေႃႈ။ တေလႆႈမီးဢႃႇၵႃႇသ ယဝ်ႉၵေႃႈ တေလႆႈမီးယေႃးၼိသေႃးမၼသိ ၸင်ႇတေပဵၼ်မႃး ၸႂ်ငိၼ်းတၢင်းႁူၼႆႉ ၼႃႇ။ မၢႆၼိုင်ႈပဵၼ်ၸႂ်ႁၼ်၊ မၢႆသွင်ပဵၼ်ၸႂ်ငိၼ်း၊ မၢႆသၢမ် တေမႃးတၢင်းၶူႈၼင်ႁဝ်း ၸႂ်ၼူမ် တေမီးဢၢႆသဵဝ်ႈ သမ်ႉၵေႃႈ ၶၼ်ႇၼပသႃႇတ ၶူႈလင်ႁဝ်း ၼေႃႈ ၶူႈလင်ၸႂ်ႁဝ်း သမ်ႉ ဢၢႆ တေမီးလူမ်း၊ ပေႃးဢမ်ႇမီးလူမ်းၵေႃႈ မၼ်းဢမ်ႇမီးဢၢႆႁွမ်ဢၢႆမဵၼ်လႆႈ။ တေမီးလွင်ႈသႂ်ႇၸႂ်ၼႆႉ ဢၼ်ၼႆႉတေပဵၼ်မႃး လွင်ႈၸႂ်ၼူမ်။ ထႅင်ႈမၢႆသီႇ ၸိဝ်ႇဝႃႇဝိၺၢၼ်ႇဝႃႈ တေမႃးတီႈၸႂ်လိၼ်ႉႁဝ်းၼႆႉ မၼ်းတေႁူႉဢရသႃႇ သူမ်ႈႁိုဝ် ၸဵမ်းႁိုဝ် ၶူမ်ႁိုဝ် ၽဵတ်းႁိုၼ်ႁိုဝ် ဝၢၼ်ႁိုဝ် တေႁူႉဢရသႃႇၼႆႉ။ ဢၼ်ၼႆႉၵေႃႈ တေမီး ဢႃႇႁႃႇရ တၢင်းၵိၼ်တၢင်းယႅမ်ႉဢေႇ၊ ယဝ်ႉတေမီးထၢတ်ႈၼမ်ႉ ၼမ်ႉလၢႆးႁဝ်းဢေႇ၊ သမ်ႉတေမီးလိၼ်ႉသႂ်ႁဝ်းဢေႇ ၸိဝ်ႇႁႃႇပသႃႇတဢေႇ၊ သမ်ႉတေဢဝ်သႂ်ႇၸႂ်ဢေႇ။ ဢၼ်ၼႆႉတေပဵၼ်မႃး ၸႂ်လႅမ်ႉႁဝ်းဢၼ်ၼႆႉလႄႈ ၼေႃႈ၊ ၸႂ်လႅမ်ႉၵိၼ်ၼႆႉ မၼ်းတေႁူႉဢရသႃႇ မီးသီႇဢၼ်ၼေႃႈ။ ၸႂ်ႁၼ်ဢေႇ ၸႂ်ငိၼ်းဢေႇ ၸႂ်ၼူမ်ဢေႇ ၸႂ်လႅမ်ႉဢေႇ။ သမ်ႉတီႈတူဝ်ႁဝ်း တေပဵၼ်မႃးထႅင်ႈ ၸႂ်ထိတိူဝ်ႉ။ မိူၼ်ၼင်ႇ ယေႃးၵီႇၶဝ်ၼင်ႈတြႃးၼႆၵေႃႈ တီႈဢၼ်ႁဝ်းတမ်းၽၢၵ်ႈႁဝ်းဝႆႉၼၼ်ႉ ဢၼ်ႁဝ်းၼင်ႈဝႆႉၼိူဝ်ၵွပ်ႈႁဝ်းၸိူဝ်းၼၼ်ႉ ၼိူဝ်သၢတ်ႇၸိူဝ်းၼႆႉ ထိတိူဝ်ႉၼႆၵေႃႈ ပဵၼ်မႃး ၸႂ်ၸဵပ်း ၸႂ်သႅပ်ႇ ၸႂ်ၵူၼ်ႈ ၸႂ်ၶိုၼ်ႈၼႆ ၵႃႇယပသႃႇတ ၵႃႇယဝိၺၢၼ်ႇၼၼ်ႉ ပဵၼ်မႃး ၼေႃႈ။ တေမီးၵႃႇယပသႃႇတ တူဝ်သႂ် တေမီး ထၢတ်ႈဢၼ်ထိတိူဝ်ႉ ဢၼ်ၵႅၼ်ႇဢၼ်ဢူၼ်ႈ ယဝ်ႉၵေႃႈ တေမီးလွင်ႈသႂ်ႇၸႂ် ၼေႃႈ။ ဢၼ်ၼႆႉတေပဵၼ်ၸိူင်ႉၼႆ တေပဵၼ်ၸႂ်ထိတိူဝ်ႉ မၼ်းတေႁူႉဢၼ်ဢူၼ်ႈဢွၼ်ႇၼူၼ်းၶျေႃးႁိုဝ် ဢၼ်ၸဵပ်းဢၼ်ၵႅၼ်ႇႁိုဝ်ၼႆ။ ႁဝ်းၼင်ႈတြႃးၵေႃႈ ၵမ်ႈၼမ်ၵေႃႈ မၼ်းတေမႃးတီႈၸႂ်ထိတိူဝ်ႉ တီႈတူဝ်ႁဝ်းၼႆႉ တေပဵၼ်ဢၼ်ယူႇယၢပ်ႇၶၢၼ်ၸႂ်လႄႈႁိုဝ် တေပဵၼ်ဢၼ်ယူႇမဝ် မဝ်တူဝ်မဝ်ၸႂ်လႄႈႁိုဝ်ၼႆ မၼ်းတေပဵၼ်ၸိူင်ႉၼႆ။ ၼႆႉပဵၼ်ၸႂ်ႁႃႈဢၼ် ၼေႃႈ။ ၶႅၵ်ႇတၢင်းၼွၵ်ႈ ဝႃႈၸိူင်ႉၼႆ ၼေႃႈ၊ ဢၼ်မႃးတီႈၶႅၵ်ႇ ဢၼ်မႃးတီႈတႃ ငိၼ်းသဵင်မႃးတီႈႁူ ဢၢႆသဵဝ်ႈမႃးတီႈၶူႈၼင် ဢၼ်ၸႂ်လႅမ်ႉ ဢရသႃႇမႃးတီႈသူပ်း တီႈတူဝ်ၼႆႉ မႃးလွင်ႈထိတိူဝ်ႉ ၼႆႉတေပဵၼ် ၶႅၵ်ႇတၢင်းၼွၵ်ႈၼႆႉ ၼႆႉပဵၼ်ၸႂ်ႁႃႈဢၼ်ၼႆႉ ႁဝ်းတွင်းဝႆႉၸိူင်ႉၼႆ မၼ်းတွင်းငၢႆႈ။ မၢင်ပွၵ်ႈႁဝ်းၼင်ႈတြႃးၼႆၵေႃႈ ႁဝ်းတေႁၼ်သေၸိူဝ်ႉသေမဵဝ်း ဢၼ်ႁဝ်းတူၺ်းယူႇၸိူဝ်းၼႆႉၼႆၵေႃႈ ႁဝ်းတေလႆႈမေႃႁၼ်သၽေႃးမၼ်းၵိုမ်း။ ႁဝ်းၵမ်ႈၼမ်တႃႁၼ် ႁဝ်းတေႁၼ်ဝႃႈပဵၼ်သုၽ ပဵၼ်ဢၼ်ႁၢင်ႈလီၼႆၵေႃႈ ႁဝ်းလူဝ်ႇမႄး လိမ်ႇပၼ်သေမၼ်း ၶိုၼ်ႈပၼ်ႁႅင်းပႃႇဝႃႇတႃႁဝ်း ႁႂ်ႈမၼ်းမေႃတူၺ်းႁၼ်ထိုင်ၵႂႃႇဢသုၽ။ ႁဝ်းတေတူၺ်းဝႃႈႁၢင်ႈလီၼႆၵေႃႈ ဢၼ်ႁၢင်ႈလီၼၼ်ႉ မၼ်းၵိုမ်း မၼ်းၵေႃႈပဵၼ်ဢၼ်လူႉဢၼ်လႅဝ်ၵႂႃႇၵူၺ်း ၼေႃႈ။ ဢၼ်ၸႂ်ႁဝ်း ၸႂ်ႁၼ်ႁဝ်းၼႆႉၼႆၵေႃႈ မၼ်းႁၼ်ၵေႃႈ ပေႃးႁဝ်းၽႅပ်ႉတႃပႅတ်ႈၵေႃႈ မၼ်းၵေႃႈႁၢႆၵႂႃႇ၊ ႁဝ်းလပ်းတႃပႅတ်ႈၵေႃႈ မၼ်းၵေႃႈႁၢႆၵႂႃႇ။ ၸင်ႇဝႃႈ ၸႂ်ဢၼ်ၽၢႆႇႁၼ်ၼႆႉၵေႃႈ မၼ်းၵိုမ်း၊ ငိၼ်းသဵင်ၼႆႉၵေႃႈ မၼ်းၵိုမ်း သဵင်ဢၼ်ၼိုင်ႈလႄႈဢၼ်ၼိုင်ႈ ၼေႃႈ။ ႁဝ်းၼင်ႈတြႃးၵေႃႈ မၢင်ၵမ်းသဵင်တေမေႃတွင်ႉတွင်ႉတႅင်ႉတႅင်ႉမႃး၊ ငိၼ်းသဵင်မဵဝ်းၼၼ်ႉမဵဝ်းၼၼ်ႉမႃးၼႆၵေႃႈ ဢဝ်ၶဝ်ႈၸႂ်ၵေႃႈလႆႈ ဢမ်ႇၶဝ်ႈၸႂ်ၵေႃႈလႆႈ။ ပေႃးဢဝ်ၶဝ်ႈၸႂ်ၵေႃႈ ဢေႃႈ ငိၼ်းသဵင်မႃးၵေႃႈ သဵင်ၼၼ်ႉၵေႃႈႁၢႆၵႂႃႇ။ ၼႆႉပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼေႃႈ။ မၢင်ပွၵ်ႈၵေႃႈ ၼင်ႈတြႃးၵေႃႈ ဢၢႆသဵဝ်ႈတေႁွမ်မႃး မဵၼ်မႃး တီႈၶူႈၼင်ႁဝ်းၼႆၵေႃႈ ဢေႃႈ ဢၢႆသဵဝ်ႈဢၼ်ႁွမ်မႃး ဢိူဝ်ႈၼေႃႈ ဢေႃႈ ၶိုၼ်းႁၢႆၵႂႃႇယဝ်ႉၼေႃႈ တေလႆႈပွင်ႇၸႂ်ၸိူင်ႉၼႆၵူၺ်း။ ယႃႇပေၵႂႃႇၶႆႈၸွမ်း ဝႃႈ ပဵၼ်ဢၢႆသဵဝ်ႈၼႆႉ ႁွမ်မၼ်းၼႆႉ ပဵၼ်မွၵ်ႇမဵဝ်းၼၼ်ႉမဵဝ်းၼႆႉ ဢိူဝ်ႈၼႆ ယႃႇပေၵႂႃႇဝူၼ်ႉၸွမ်းယၢဝ်း ယႃႇပေၵႂႃႇသိုပ်ႇတူၼ်းမၼ်းထႅင်ႈ ႁဝ်းဝႃႈၼႆၵႃႈ။ တႃႁၼ်ၵေႃႈ ယႃႇပေသိုပ်ႇတူၼ်းမၼ်း၊ ႁူငိၼ်းၵေႃႈ ယႃႇပေသိုပ်ႇတူၼ်းမၼ်း၊ ငိၼ်းယဝ်ႉ ပဵၼ်သဵင်မႃး ႁၢႆၵႂႃႇ ၼေႃႈ။ ယိၼ်းဢၢႆသဵဝ်ႈယဝ်ႉၼႆၵေႃႈ ဢၢႆႁွမ်ဢၢႆမဵၼ်မႃးၵေႃႈ ႁၢႆၵႂႃႇ။ တီႈသူပ်းႁဝ်းၵေႃႈ မိူၼ်ၼၼ်ၼေႃႈ၊ ၵိၼ်ၵိၼ်ယႅမ်ႉယႅမ်ႉၼႆၵေႃႈ ဢရသႃႇပေႃႇမႃးတီႈသူပ်းႁဝ်းၼႆၵေႃႈ ပေႃႇမႃးၵေႃႈ ၶိုၼ်းႁၢႆၵႂႃႇၵူၺ်း၊ မၼ်းယူႇႁိုင်။ ၵိၼ်ဢၼ်သူမ်ႈၵေႃႈ သူမ်ႈၵမ်းၵေႃႈ ႁၢႆၵႂႃႇ၊ ၵိၼ်ဢၼ်ၽဵတ်းၵေႃႈ ၽဵတ်းၵမ်း ႁၢႆၵႂႃႇ၊ ၵိၼ်ဢၼ်ၶူမ်ၵေႃႈ ၶူမ်ၵမ်း ႁၢႆၵႂႃႇ၊ မၼ်းယူႇႁိုင်။ ၸင်ႇမၼ်းပဵၼ်မႃး မဵဝ်းဢမ်ႇမၼ်ႈၵိုမ်းၼၼ်ႉၼႃႇ၊ ဢၼ်လႂ်ၵေႃႈ ဢမ်ႇမၼ်ႈၵိုမ်းဢႃႈ၊ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇၼၼ်ႉ။ တီႈတူဝ်ႁဝ်းၵေႃႈ မိူၼ်ၼၼ်ၼေႃႈ၊ ဢၼ်ထိတိူဝ်ႉပေႃႇမႃးၼႆၵေႃႈ ဢၼ်ဢူၼ်ႈဢွၼ်ႇၼူၼ်းၶျေႃးၼႆၵေႃႈ မၼ်းပဵၼ်ၼိုင်ႈၵႅပ်ႉၼိုင်ႈၵမ်းၵူၺ်း၊ မၼ်းယူႇႁိုင် ႁၢႆၵႂႃႇ။ ဢၼ်ၸဵပ်းဢၼ်သႅပ်ႇၶိုၼ်ႈပဵၼ်မႃး ၵူၼ်ႈမူၺ်ႇပဵၼ်မႃးၼႆၵေႃႈ မၼ်းၵေႃႈပဵၼ်မႃးႁေ မၼ်းၵေႃႈႁၢႆၵႂႃႇၵူၺ်းၼႆ ၸိူင်ႉၼႆ။ ဢိင်ပိုင်ႈလူၺ်ႈ ၸၵ်ႉၶုဝိၺၢၼ်ႇ သေႃးတဝိၺၢၼ်ႇ ၶႃၼဝိၺၢၼ်ႇ ၸိဝ်ႇႁႃဝိၺၢၼ်ႇ ၵႃႇယဝိၺၢၼ်ႇ ၸိူင်ႉၼႆႁေ မၼ်းတေၽိူဝ်းလၢမ်းၵႂႃႇ။ ၵေႃႈပဵၼ်ဢိတ်ႉထႃႇယုင်ႇ ဢၼိတ်ႉထႃႇယုင်ႇ တီႈပိုင်ႈၵၼ်ၵႂႃႇၸိူင်ႉၼၼ်ၵေႃႈ ဢၼ်ၼႆႉႁွင်ႉဝႃႈ ၶႅၵ်ႇတၢင်းၼွၵ်ႈ ၼႆႉတေပဵၼ်မႃးႁႃႈဢၼ်ၼေႃႈ။ ၸႂ်ႁၼ် ၸႂ်ငိၼ်း ၸႂ်ၼူမ် ၸႂ်လႅမ်ႉ ၸႂ်ထိတိူဝ်ႉၼႆႉ တွင်းဝႆႉ ၼႆႉပဵၼ်ၶႅၵ်ႇတၢင်းၼွၵ်ႈႁႃႈဢၼ်ၼႆႉ ပေႃးဢဝ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇဝႃႈ ၸိူဝ်းၼႆႉၼႆႉ မၼ်းပေႃႇမႃးတီႈတႃ တီႈႁူ တီႈၶူႈလင် တီႈသူပ်း ၸိူဝ်းၼႆႉၼႆႉ လႆႈဝႃႈမၼ်းပဵၼ် ဢုပဵၵ်ႉၶႃႇဝေႇတၼႃႇ ဝႃႈၸိူင်ႉၼႆဢႃႉၼေႃႈ။ ၵမ်းၼႆႉလႄႈ ၼႆႉပဵၼ်ၶႅၵ်ႇတၢင်းၼွၵ်ႈ ဢၼ်ႁဝ်းလၢတ်ႈၵႂႃႇၼႆႉၼေႃႈ။ တႃ ႁူ ၶူႈၼင် သူပ်း တူဝ် ဢၼ်မႃးတုမ်ႉတိူဝ်ႉသႂ်ႇတီႈတႃ ႁူ ၶူႈၼင် သူပ်း တူဝ် ၼႆႉပဵၼ်ၶႅၵ်ႇတၢင်းၼွၵ်ႈ ႁႂ်ႈမႃးၵူၺ်း ဝႃႈၸိူင်ႉၼႆ။ မၢင်ပွၵ်ႈမၢင်လႂ် ႁဝ်းၼင်ႈတြႃးၵေႃႈ ၶႅၵ်ႇတၢင်းၼွၵ်ႈၼႆႉ တေၸၢင်ႈမႃး ႁဝ်းတိုၵ်ႉၼိမ်တူဝ်ၼိမ်ၸႂ်ၵေႃႈ ငိၼ်းသဵင်လင်ႁႅင်းမႃးၵလိုင်ႉၼႆၵေႃႈ ၶႅၵ်ႇၼႆႉ တေၶဝ်ႈမႃးၼိုင်ႈၵမ်း ႁႂ်ႈၶိုၼ်းႁၢႆၵႂႃႇ။ ႁဝ်းလူဝ်ႇမီးသတိ တေလႆႈတွင်းႁူႉၸွမ်းဝႃႈ ဢေႃႈ ပေႃႇမႃးႁႂ်ႈႁၢႆၵႂႃႇ ပေႃႇမႃးႁႂ်ႈႁၢႆၵႂႃႇ။ မဵဝ်းလႂ်သေဢမ်ႇဝႃႈ ပဵၼ်လူႉၼႆႉ သၽေႃးပဵၼ်လူႉၼႆႉ ႁူႉၼိုင်ႈၵႅပ်ႉၼိုင်ႈၵမ်းၵေႃႈ မၼ်းမီးၵႃႈၶၼ်ဢႃႉ။ ပေႃးဢမ်ႇႁူႉၼၼ်ႉတႄႉ မၼ်းမီးၵႃႈၶၼ်ၼေႃႈ။ ပဵၼ်လူႉၼိုင်ႈဢၼ် သင်ႁူႉႁၼ် ၵႃႈၶၼ်ယႂ်ႇၼမ်တွၼ်းဝႃႈ။ ပဵၼ်လူႉၼိုင်ႈဢၼ် ဢမ်ႇႁူႉႁၼ် တႃတၼ်မွတ်ႇၸွၼ်းၸွၼ်း ဢၼ်ၼၼ်ႉၼႃႇ။ ပဵၼ်မဵဝ်းလႂ်ၵေႃႈယဝ်ႉ ပေႃးဝႃႈႁဝ်းႁူႉၸွမ်း ႁဝ်းငိၼ်းမႃးတီႈႁူႁဝ်းၼႆၵေႃႈ ဢေႃႈ ငိၼ်းဢဝ်သဵင်ပဵၼ်သဵင်ၵူၺ်း လူင်ႁၢႆၵႂႃႇ ႁဝ်းဢမ်ႇၵႂႃႇဝူၼ်ႉၸွမ်းတီႈပွင်ႇမၼ်းၼၼ်ႉၼႆၵေႃႈ ၸႂ်ႁဝ်းဢမ်ႇသုၵ်ႉၸွမ်းၼၼ်ႉၼႃႇ။ ဢေႃႈ ပဵၼ်မဵဝ်းသဵင်ပေႃႇမႃးၵူၺ်း ႁၢႆၵႂႃႇၼႆ ပေႃးႁဝ်းၵႂႃႇဝူၼ်ႉၸွမ်းၼႆၵေႃႈ မၼ်းတေပဵၼ်ဢၼ်မႃးၸုၵ်းၸႂ်ႁဝ်း ဢၼ်မႃးတိူဝ်ႉၸႂ်ႁဝ်း ဢၼ်မႃးႁၢၼ်ႉၸႂ်ႁဝ်း ဢၼ်ၼၼ်ႉတေပဵၼ်မႃးၸႂ်လေႃးၽ တေပဵၼ်မႃးၸႂ်တေႃးသၼႆၵေႃႈ ဢၼ်ၼၼ်ႉတေမႃးထႅင်ႈတွၼ်ႈၼိုင်ႈ တေမႃးထႅင်ႈတွၼ်ႈတၢင်းၼႂ်း။ ၵမ်းၼႆႉ ႁဝ်းလၢတ်ႈၶိုၼ်းတွၼ်ႈတၢင်းၼႂ်း ၶႅၵ်ႇတၢင်းၼႂ်းႁဝ်း ၸင်ႇလႆႈမႃးၸိူင်ႉႁိုဝ်ၼႆၼေႃႈ။ ၼႂ်းၸႂ်ႁဝ်းၼႆႉၼႆ မၢင်ပွၵ်ႈမႃး ၸႂ်ဢၼ်ၶႂ်ႈလူဝ်ႇၶႂ်ႈလႆႈၼႆၵေႃႈ မၼ်းၵေႃႈသမ်ႉတေမီးမႃး။ ႁဝ်းၵႂႃႇႁၼ်သင်သေၸိူဝ်ႉသေပိူင် ႁဝ်းတေၶႂ်ႈလႆႈၼႆၵေႃႈ ၼၼ်ႉႁွင်ႉဝႃႈ ဢွၵ်ႇမႃးၸႂ်လေႃးၽၼႆၼေႃႈ။ ၵူၼ်းႁဝ်းမၼ်းမီးၸႂ်လေႃးၽ ၶႂ်ႈလႆႈမဵဝ်းၼၼ်ႉ ၶႂ်ႈၵိၼ်မဵဝ်းၼၼ်ႉ ၶႂ်ႈႁဵတ်းဢၼ်ၼၼ်ႉ ၶႂ်ႈပဵၼ်ၸိူင်ႉၼၼ်ၸိူင်ႉၼႆ ဢၼ်ၼႆႉ တႄႇတူၼ်ႈလူၺ်ႈမႃးတီႈၸႂ်လေႃးၽၼေႃႈ။ ဢၼ်ၶႅၵ်ႇတၢင်းၼႂ်းၼႆႉ တေမီးၸႂ်လေႃးၽၼေႃႈ။ ပေႃးဢဝ်ဢၽိထမ်ႇမႃႇဝႃႈၼႆ မၼ်းပဵၼ်ၸေႇတသိၵ်ႈၼႆၵေႃႈ ႁဝ်းဝႃႈပဵၼ်ၸႂ်ၼႆၵေႃႈ မၼ်းၶဝ်ႈၸွမ်းၵၼ်ၼေႃႈ။ ဢေႇၵေႃးပတႃႇ ၼိရေႃးထႃႇၸ ဢေႇၵႃႇရမ်ႇမၼ ဝတ်ႉထုၵႃႇၼႆ မၼ်းၶဝ်ႈၸွမ်းဢၼ်လဵဝ်ၵၼ် ဢႃႇယုင်ႇမိူၼ်ၵၼ် ပဵၼ်မိူၼ် ပဵၼ်ႁူမ်ႈၵၼ် လူႉႁူမ်ႈၵၼ် ၸႂ်တင်းၸေႇတသိၵ်ႈ ႁဝ်းဢဝ်ပဵၼ်ဢၼ်လဵဝ်ဢႃႉ။ ႁဝ်းဝႃႈပဵၼ်ၸႂ်လေႃးၽၼေႃႈ ၶႂ်ႈလႆႈမဵဝ်းၼၼ်ႉ ၶႂ်ႈပဵၼ်မဵဝ်းၼၼ်ႉ ၶႂ်ႈၵိၼ်မဵဝ်းၼၼ်ႉ ၶႂ်ႈယႅမ်ႉမဵဝ်းၼၼ်ႉ ဢၼ်ၼႆႉပဵၼ်ၸႂ်လေႃးၽ ၸႂ်ဢၼ်ၶႂ်ႈလႆႈ ႁဝ်းတွင်းဝႆႉၸိူင်ႉၼႆ။ မၢင်ပွၵ်ႈမႃး ၸႂ်ႁဝ်းတေၶႂ်ႈလႆႈၼၼ်ႉၼႃႇ ၸိူင်ႉႁိုဝ်လႃႇ ပေႃးၼင်ႈၵၢၼ်တြႃးမႃး မၼ်းၸဵပ်းမႃးၶိုၼ်ႈမႃးၼႆၵေႃႈ ဢလူဝ်း ဢၼ်ၸဵပ်းလူင်ၼႆႉ ၵေႃႈဢမ်ႇၶႂ်ႈလႆႈ ၵေႃႈၶႂ်ႈလႆႈဢၼ်ပူၼ်ႉႁႂ်ႈမဝ်တူဝ်မဝ်ၸႂ်ၼၼ်ႉ ဢၼ်ၼႆႉဢႃႉ ပဵၼ်ၸႂ်လေႃးၽၼေႃႈ။ မၢင်ပွၵ်ႈၵေႃႈ ႁဝ်းၼင်ႈတြႃး မၼ်းပူၼ်ႉဝေႇတၼႃႇၵႂႃႇႁေၵေႃႈ လဝ်ႈလူမ်တူဝ်လူမ်ၸႂ်မႃး ယူႇယေႃႇမႃးၼႆၵေႃႈ ဢလူဝ်း မဵဝ်းၼႆႉ လေႃႇၶႅမ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ၸႂ်လေႃးၽၼေႃႈ။ မိူၼ်ၼင်ႇဝႃႈ ႁဝ်းၶႂ်ႈလႆႈမဵဝ်းၼၼ်ႉ ၶႂ်ႈလႆႈမွၵ်ႇႁိုဝ် ၶႂ်ႈလႆႈတၢင်းၵိၼ်တၢင်းယႅမ်ႉ ဢၼ်ၶႅမ်ႉဢၼ်လီႁိုဝ်ၼႆ ဢၼ်ၼႆႉ ဢွၵ်ႇမႃးၸႂ်လေႃးၽ။ ႁဝ်းၵေႃႈ လူဝ်ႇႁူႉၸွမ်းၸႂ်ႁဝ်း။ မိူဝ်ႈႁဝ်းၼင်ႈတြႃးၵေႃႈ ဢေႃႈ ၸႂ်ၵဝ်ၼႆႉ ၶႂ်ႈၵႂႃႇႁဵတ်းမဵဝ်းၼၼ်ႉမဵဝ်းၼၼ်ႉ ဢၼ်ၼႆႉၼႆ ၶႂ်ႈလႆႈဢၼ်ၼၼ်ႉဢၼ်ၼႆႉၼႆၵေႃႈ ဢေႃႈ ၼႆႉပဵၼ်ၸႂ်လေႃးၽပေႃႇမႃးၼႆ ဢဝ်သတိၸွမ်းၼၼ်ႉၼႃႇ တႅပ်းၸွမ်းဢႃႈ။ ပေႃးဝႃႈႁဝ်းႁူႉ ၺၢၼ်ႇႁဝ်းႁူႉၼႆၵေႃႈ ဢၼ်ၼႆႉပွင်ႇဝႃႈ ႁဝ်းဢဝ်တြႃး ၺၢၼ်ႇသတိၼႆႉ ႁဝ်းတႅပ်းၸွမ်း ၼႆႉပဵၼ်ၸႂ်လေႃးၽၼႆ ႁဝ်းႁူႉၸွမ်းဢႃႈ ဢေႃႈ လေႃးၽၼႆႉၵေႃႈ ႁၢႆၵႂႃႇယဝ်ႉ ပဵၼ်ၸႂ်ႁူႉမႃးဢေႈ ၸႂ်လေႃးၽၼႆႉ ႁၢႆၵႂႃႇယဝ်ႉၼႆ ၸိူင်ႉၼႆ ယၵ်ႉတြႃးၵေႃႈလႆႈယူႇ။ တႃႇတေလႆႈ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼၼ်ႉၼႆၵေႃႈ မၼ်းမႃးတီႈၸိတ်ႉတႃႇၼုပတ်ႉသၼႃႇၼႆႉယူႇ။ ႁဵတ်းသင်ၼႆ တိတ်ႉထိဝိၸိၵိတ်ႉသႃႇၼႆႉ မၼ်းပဵၼ်လူၺ်ႈၸႂ်ၵူၺ်းၼႃႇ။ ၼႃႇ သင်ဝႃႈ ပေႃးႁဝ်းတႅပ်းလႆႈၸႂ်ၼႆၵေႃႈ တႃႇတေလႆႈတြႃးၵေႃႈ မၼ်းလႆႈဢိင်ပိုင်ႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆၵေႃႈဝႃႈၼေႃႈ။ ၵွပ်ႈၼႆလႄႈ မိူဝ်ႈႁဝ်းၼင်ႈတြႃးၼၼ်ႉ မၢင်ပွၵ်ႈမႃး ၸႂ်လေႃးၽတေဢွၵ်ႇမႃးၼႆၵေႃႈ ဢေႃႈ ၼႆႉပဵၼ်ၸႂ်လေႃးၽ တေလႆႈႁူႉၸွမ်း ဢၼ်ၼၼ်ႉႁူႉဢဝ်ၼႆၵေႃႈ ၸႂ်လေႃးၽၼႆႉ ႁၢႆၵႂႃႇ ပဵၼ်ၸႂ်ႁူႉမႃး တေလႆႈတႅပ်းပႅတ်ႈၸိူင်ႉၼႆ။ မၢႆသွင် ၸႂ်တေႃးသၼႆႉၵေႃႈ တေပေႃႇမႃး ၼႂ်းၸႂ်ႁဝ်းၼႆႉၼေႃႈ။ ၸႂ်တေႃးသၼႆႉၵေႃႈ မၼ်းတေမႃးလႆႈ ဢမ်ႇထုၵ်ႇၸႂ် ဢမ်ႇႁၢၼ်ႉၸႂ်ၼႆၼၼ်ႉၼေႃႈ။ ဢၼ်ထုၵ်ႇၸႂ် ဢမ်ႇႁၢၼ်ႉၸႂ်ၼၼ်ႉ ပဵၼ်တေႃးသ။ ဢိတ်းဢွၼ်ႇဢွၼ်ႇၵေႃႈ ၵလိၵ်ႉၼႆ မႃးမၢတ်ႇၸႂ်ၵမ်းလဵဝ်ၼၼ်ႉ မႅၼ်ႈၸႂ်ၵဝ်ၼႆၼႆႉ ဢၼ်ၼၼ်ႉၼႃႇ ပဵၼ်ၸႂ်တေႃးသၼၼ်ႉၼႃႇၼေႃႈ။ ၸႂ်တေႃးသ မိူၼ်ၼင်ႇဝႃႈ ပေႃးႁဝ်းၼင်ႈၵၢၼ်တြႃးၼၼ်ႉၼႆႉ တုၵ်ႉၶဝေႇတၼႃႇလူင်ပေႃႇမႃးၼႆ ၼႂ်းၸႂ်ႁဝ်းၼႆႉ ဢမ်ႇၶႂ်ႈလႆႈၼၼ်ႉၼႃႇ။ ဢေႈ တိုၵ်ႉၶႂ်ႈၼင်ႈဝႆႉ ပေႃးပေႃႇလူင်းမႃးၵမ်းလဵဝ် ဢၼ်ၼႆႉဢႃႈ ၵဝ်ၶၢၼ်ႉႁၼ်မၼ်းၼႃႇ တေႃးသ ၵဝ်ၶၢၼ်ႉႁၼ်မၼ်းၼႃႇ မၼ်းၸဵပ်းလူင်းၼႆၼႆႉ ဢူၺ်း ပဵၼ်ၸဵပ်းဝႆႉတႄႉၼႆၼႆႉ ၶၢမ်ႇယၢပ်ႇယူႇယၢပ်ႇၶၼ်ၸႂ်ၼႆႉ ဢၼ်ၼႆႉ ဢွၵ်ႇမႃးတီႈၸႂ်ႁဝ်းၼႆႉ ပဵၼ်ၸႂ်တေႃးသၼႆႉၼေႃႈ။ ၸႂ်တၢင်းၼႂ်းႁဝ်းၼႆႉ တေမီး မၢႆၼိုင်ႈ ၸႂ်လေႃးၽ မၢႆသွင် ၸႂ်တေႃးသ မၢႆသၢမ် ၸႂ်မေႃးႁ ၼႆၵေႃႈမႃး။ ၸႂ်မေႃးႁၼႆႉ မၼ်းႁူႉ ဢမ်ႇႁူႉၸၵ်း ႁဵတ်ႇၽူၼ် ဢၵျွင်းဢၵျူဝ်း မၼ်းႁူႉ ဢၼ်လႂ်ပဵၼ်ၵုသူဝ်ႇ ဢၵုသူဝ်ႇ မၼ်းႁူႉ။ ၸႂ်မေႃးႁၼႆႉၵေႃႈ မၼ်းၵေႃႈမဝ်းမိင်ႈ ဢမ်ႇႁူႉသင် မိူၼ်ၸိူင်ႉၸႂ်ၶႂ်ႈလပ်းၶႂ်ႈၼွၼ်းၸိူဝ်းၼႆႉ ၼႆႉပဵၼ်ၸႂ်မေႃးႁ သုမ်ႇၵူမ်ႈငုမ်းတၼ်မ ထိၼမိတ်ႉတ ၼၼ်ႉပဵၼ်လႆႈ သဵၼ်ႈမေႃးႁၼၼ်ႉၼႃႇ။ ၼင်ႈတြႃးၵေႃႈ ငဝ်လပ်းငဝ်ၼွၼ်းၸိူဝ်းၼႆႉ လႄႈသင် ၼႆႉပဵၼ်ၸႂ်မေႃးႁ ဢမ်ႇမီးသတိၼၼ်ႉၼႃႇၼေႃႈ။ ၶႂ်ႈႁဵတ်းသင်ၵေႃႈ ႁဵတ်းလူင်းၵႂႃႇ ဢၼ်ၼႆႉပဵၼ် မၼ်းဢမ်ႇမီးသတိၸွမ်းၼႆၵေႃႈ ပဵၼ်မေႃးႁ။ တႄႇဝႃႈ ၸႂ်လေႃးၽ ၸႂ်တၢင်းဢၼ်ၼႆႉၼႃႇ ၸႂ်လေႃးၽၵေႃႈတေမႃး ၸႂ်တေႃးသၵေႃႈတေပဵၼ် ၸႂ်မေႃးႁၵေႃႈ ၸၢင်ႈၽုတ်းပေႃႇမႃးဝႃႈ။ သၢမ်ဢၼ်ၼႆႉ လႆႈဝႃႈ မၼ်းပဵၼ်ၽၢႆႇဢၵုသူဝ်ႇ ၼေႃႈ ပဵၼ်ၽၢႆႇဢၵုသူဝ်ႇ။ လေႃးၽၼႆႉၵေႃႈ ပဵၼ်ၸႂ်ဢၵုသူဝ်ႇ၊ တေႃးသၵေႃႈ ပဵၼ်ၸႂ်ဢၵုသူဝ်ႇ၊ မေႃးႁၼႆႉၵေႃႈ ပဵၼ်ၸႂ်ဢၵုသူဝ်ႇ။ ဢၵုသူဝ်ႇၼႆႉၼၼ်ႉ ၸင်ႇဝႃႈ ပွင်ႇႁၢင်ႈလႃႇၼႆႉ မၼ်းပၼ်ၽွၼ်းလီ မၼ်းမီးၽွၼ်းလီ သမ်ႉတေပၼ်ၽွၼ်းႁၢႆႉ သမ်ႉမီးတၢင်းၽိတ်း ၼေႃႈ မီးတၢင်းၽိတ်းဢေႃႈ သမ်ႉတေပၼ်ၽွၼ်းႁၢႆႉဢႃႈ။ ပေႃးဝႃႈ ၸႂ်ၸိူဝ်းၼႆႉဢွၵ်ႇမႃး ႁဝ်းဢမ်ႇသတိလႆႈ ႁဝ်းဢမ်ႇထိင်းလႆႈ ပေႃးၼႆၵေႃႈ မၼ်းတေမီးတၢင်းၽိတ်း ယဝ်ႉၵေႃႈ တေပၼ်ၽွၼ်းႁၢႆႉၼႆ။ တႄႇဝႃႈ ဢၼ်ၼႆႉ ႁဝ်းတေလႆႈႁူႉဝႃႈ ဢေႃႈ ပေႃးမၼ်းပေႃႇပဵၼ်မႃးၵေႃႈ ႁဝ်းဢဝ်သတိတြႃးၼႆႉ တႅပ်းပႅတ်ႈ သတိဢဝ်ၼႆႉ ယုပ်းဝႆႉ။ ဢေႃႈ ၼႆႉပဵၼ်လေႃးၽဢွၵ်ႇမႃး ၼႆႉပဵၼ်တေႃးသဢွၵ်ႇမႃး ၼႆႉပဵၼ်မေႃးႁဢွၵ်ႇမႃး တေလႆႈဝႆႉသတိဢဝ်ၼႆႉ ဢဝ်သတိဢဝ်ထိင်းပၼ်မၼ်းၼႃႇ။ ၵမ်းၼႆႉ ၼႂ်းၵႃႈၸႂ်ၵူၼ်းႁဝ်းၼႆႉ ပဵၼ်လေႃးၽ တေႃးသ မေႃးႁ ယူႇတိၵ်းတိၵ်းႁႃႉၼႆၵေႃႈ ဢမ်ႇဝၢင်းၵေႃႈ သမ်ႉပဵၼ်လႆႈၸႂ်ႁၢင်ႈၼႆ ၸႂ်ဢၼ်သၢၼ်ၶတ်းလေႃးၽၵေႃႈ သမ်ႉၸၢင်ႈပဵၼ်ၼႃႇ။ လေႃးၽၼႆႉ ပွင်ႇဝႃႈပဵၼ်ၸႂ်ဢၼ်ၶႂ်ႈလူဝ်ႇၶႂ်ႈလႆႈ။ ဢလေႃးၽၼႆႉ သဵၼ်ႈၼိုင်ႈၼေႃႈ။ ဢလေႃးၽၼႆႉၼႆႉ သမ်ႉပဵၼ်ၸႂ်ႁၢင်ႈၼႆ။ ဢလေႃးၽၼႆႉ မၼ်းပဵၼ်ၸႂ်ဢၼ်ဢမ်ႇၶႂ်ႈလႆႈဢႃႈ။ ဢၼ်ဢမ်ႇၶႂ်ႈလႆႈၼႆႉ ပွင်ႇဝႃႈ ၸႂ်ဢၼ်ၶႂ်ႈယိုၼ်ႈၶႂ်ႈမႅင်ႇပိူၼ်ႈၵေႃႈမီးၼႃႇ။ တႄႇဝႃႈ ၸႂ်ၵူၼ်းႁဝ်းၼႆႉ မၢင်ပွၵ်ႈမႃး မၼ်းၸိုဝ်ႈဝႃႈ ၶႂ်ႈလႆႈလၢႆလၢႆၵေႃႈ ပေႃးၵႂႃႇဢီးႁၼ်ပိူၼ်ႈ တုၵ်ႉယၢၵ်ႈၽၢၼ်ၵႅၼ်ႇမႃး ၶႂ်ႈယိုၼ်ႈၶႂ်ႈမႅင်ႇၶႂ်ႈပၼ်ၼႆႉ ဢၼ်ၼႆႉႁွင်ႉဝႃႈ ၸႂ်လေႃးၽ။ ၶႂ်ႈလူႇၶႂ်ႈတၢၼ်းၼႆႉ ၼႆႉႁွင်ႉဝႃႈ ၸႂ်ဢလေႃးၽၼေႃႈ။ ဢၼ်ၶႂ်ႈလႆႈၼၼ်ႉ ပဵၼ်ၸႂ်လေႃးၽ၊ ဢၼ်ၶႂ်ႈယိုၼ်ႈၶႂ်ႈမႅင်ႇၶႂ်ႈပၼ်ၼၼ်ႉ ပဵၼ်ၸႂ်ဢလေႃးၽ။ ၸင်ႇဝႃႈ ၸႂ်ႁဝ်းၼႆႉၼေႃႈ ဢလေႃးၽၼေႃႈ ၼၼ်ႉၵေႃႈ မၼ်းၵေႃႈပေႃႇမႃး။ ႁဝ်းၼင်ႈတြႃးၼႆႉ မၢင်ပွၵ်ႈမႃး ၸႂ်ဢလေႃးၽၼႆႉၵေႃႈ တေပေႃႇမႃး။ ၵေႃႈၶႂ်ႈႁဵတ်းမဵဝ်းၼၼ်ႉ ၶႂ်ႈလူႇမဵဝ်းၼၼ်ႉ ၶႂ်ႈတၢၼ်းမဵဝ်းၼႆႉ ၶႂ်ႈဢဝ်ဢၼ်ၼႆႉၵႂႃႇပၼ်ၵေႃႉၼၼ်ႉ ၶႂ်ႈဢဝ်ဢၼ်ၼႆႉၵႂႃႇပၼ်ၵေႃႉၼၼ်ႉ ၶႂ်ႈၵႂႃႇပၼ်ၸုမ်းၼၼ်ႉ ၶႂ်ႈၵႂႃႇပၼ်ၸုမ်းၼႆႉၼႆ ဢၼ်ႁဝ်းဝူၼ်ႉဢွၵ်ႇၸိူဝ်းၼႆႉ ၼႆႉပဵၼ်ၸႂ်ဢလေႃးၽ။ ၸႂ်ဢလေႃးၽပေႃႇမႃးၵေႃႈ ၽွင်းမိူဝ်ႈႁဝ်းၼင်ႈၵၢၼ်တြႃးၼႆႉ တေလႆႈယႅၵ်ႈပဵၼ်လူႉပႅတ်ႈ။ ဢေႃႈ ၼႆႉပဵၼ်ၸႂ်ဢလေႃးၽၼႆႉ ၸႂ်ၶႂ်ႈယိုၼ်ႈၶႂ်ႈမႅင်ႇ ၶႂ်ႈပၼ် ၶႂ်ႈလူႇၶႂ်ႈတၢၼ်း။ ၸႂ်ၶႂ်ႈလူႇၶႂ်ႈတၢၼ်းပေႃႇမႃးၵေႃႈ မိူဝ်ႈႁဝ်းၼင်ႈၵၢၼ်တြႃးၼႆႉ ဢၼ်ၼႆႉၵေႃႈလူဝ်ႇယႅၵ်ႈပႅတ်ႈ။ ပေႃးဢမ်ႇယႅၵ်ႈမႃးၼႆ ၵုမ်ႇပဵၼ်ၸႂ်ၵဝ်တေဝူၼ်ႉမဵဝ်းၼၼ်ႉ ၵဝ်တေၶႂ်ႈလူႇမဵဝ်းၼၼ်ႉ ၵဝ်တေဢဝ်ဢၼ်ၼႆႉလူႇၸဝ်ႈပႃးၼၼ်ႉ ၸဝ်ႈပႃးၼႆႉ ၵဝ်ဝူၼ်ႉၸိူင်ႉၼႆၼႆ တြႃးႁဝ်းဢမ်ႇၶိုၼ်ႈၼေႃႈ။ ၵုသူဝ်ႇမႃးၵေႃႈ ၸႂ်ၵုသူဝ်ႇမႃးၵေႃႈ လူဝ်ႇလႆႈယႅၵ်ႈပဵၼ်လူႉပႅတ်ႈဝႃႈၼေႃႈ။ ပဵၼ်လူႉၼႆႉ လူဝ်ႇလႆႈယႅၵ်ႈပႅတ်ႈ လူဝ်ႇလႆႈၶဝ်ႈၺၢၼ်ႇဝိပသ်သၼႃႇပႅတ်ႈ။ ၸႂ်လေႃးၽပေႃႇမႃးၵေႃႈ လူဝ်ႇယႅၵ်ႈပႅတ်ႈ၊ တေႃးသပေႃႇမႃး လူဝ်ႇယႅၵ်ႈပႅတ်ႈ၊ မေႃးႁပေႃႇမႃး လူဝ်ႇယႅၵ်ႈပႅတ်ႈ။ ၼႆႉပဵၼ်ၸႂ်ဢၵုသူဝ်ႇပေႃႇမႃး လူဝ်ႇယႅၵ်ႈပႅတ်ႈ လႄႈၵေႃႈၸႂ်ယဝ်ႉ။ ၸႂ်ၵုသူဝ်ႇပေႃႇမႃး ၶႂ်ႈလူႇၶႂ်ႈတၢၼ်း ၶႂ်ႈယိုၼ်ႈမႅင်ႇၽေးၸွၼ်းပၼ်ပိူၼ်ႈ ၸိူဝ်းၼႆႉၵေႃႈ ၸၢင်ႈပေႃႇမႃး။ ပေႃးပေႃႇမႃးၵေႃႈ ဢေႃႈ ၼႆႉပဵၼ်ၸႂ်ဢလေႃးၽ ႁဝ်းလူဝ်ႇႁူႉၸွမ်းၸႂ်ႁဝ်း။ ၸိတ်ႉတႃႇၼုပသ်သၼႃႇၼႆႉ လႆႈႁူႉၸႂ် ဢေႃႈ ၼႆႉပဵၼ်ၸႂ်ဢလေႃးၽၼႆ။ ၼႆႉၵေႃႈ လူဝ်ႇတႅပ်းပႅတ်ႈ ပေႃးၵုမ်ႇၵႂႃႇမဝ်းၸွမ်းၸႂ်ဢလေႃးၽၵေႃႈ ဢမ်ႇပဵၼ်ယႅၵ်ႈ သၽေႃးပဵၼ်လူႉၵေႃႈ ဢမ်ႇၸၢင်ႈလႆႈမၵ်ႉၽူဝ်ႇတြႃးၼၼ်ႉၼႃႇ။ ၼႆႉၵေႃႈ မၼ်းၸၢင်ႈပႃးၵႂႃႇၸွမ်း ဢၼ်ၼႆႉ ၶၢဝ်းႁိုင်ၵေႃႈ တေႁဵတ်းမဵဝ်းၼႆႉ ၵေႃႈတေတၢၼ်းမဵဝ်းၼႆႉ တေလူႇမဵဝ်းၼႆႉ ၵေႃႈတေပၼ်မဵဝ်းၼၼ်ႉၼႆ ႁဝ်းၵုမ်ႇဝူၼ်ႉၸွမ်းၸိူင်ႉၼၼ်ၵေႃႈ တြႃးၼႂ်းတူဝ်ႁဝ်း ႁဝ်းဢမ်ႇႁၼ်လႆႈ ႁဝ်းဢမ်ႇႁၼ်သၽေႃးပဵၼ်လူႉၵေႃႈ ပွင်ႇဝႃႈႁဝ်းဢွၵ်ႇၽၢတ်ႇဝိပသ်သၼႃႇၺၢၼ်ႇၵႂႃႇယဝ်ႉ။ ယႃႇပေႁႂ်ႈပဵၼ်ၼၼ်။ ၸင်ႇဝႃႈ ၸႂ်ဢလေႃးၽၼႆႉၵေႃႈ သမ်ႉၸၢင်ႈမီးယူႇဝႃႈ ၸႂ်ၵူၼ်းႁဝ်းၼႆႉ ၸႂ်သတ်ႉတဝႃႇတင်းသဵင်ႈၵႃႈ ဢလေႃးၽၼေႃႈ ၸႂ်ၶႂ်ႈယိုၼ်ႈၶႂ်ႈမႅင်ႇၼၼ်ႉၵေႃႈ ၸၢင်ႈမီးယူႇ။ ၸိုဝ်ႈဝႃႈ ၶႂ်ႈလႆႈယူႇသေႇသေႇၵူၺ်းၼေႃႈ ၶႂ်ႈယိုၼ်ႈၶႂ်ႈမႅင်ႇပီႈႁဝ်းၼွင်ႉႁဝ်း ၵူၼ်းဢၼ်တုၵ်ႉယၢၵ်ႈၽၢၼ်ၵႅၼ်ႇႁဝ်း ၶႂ်ႈမႅင်ႇပၼ်ၼၼ်ႉ ႁွင်ႉဝႃႈ ၸႂ်ဢလေႃးၽ။ ႁဝ်းမႃးၼင်ႈတြႃးယူႇၵေႃႈ ဢေႃႈ ၵဝ်ၶႂ်ႈႁဵတ်းမဵဝ်းၼၼ်ႉမဵဝ်းၼႆႉ ၸႂ်သတ်ႉထႃႇၼႆႉဢွၵ်ႇမႃး ၶႂ်ႈလူႇၶႂ်ႈတၢၼ်း ၸႂ်မဵဝ်းၼၼ်ႉဢွၵ်ႇမႃးၵေႃႈ တေလႆႈယႅၵ်ႈပဵၼ်လူႉပႅတ်ႈ။ ဢေႃႈ ယၢမ်းတေႃႈလဵဝ် ၵဝ်ၼင်ႈတြႃးၼႆႉ မၼ်းၸိုဝ်ႈဝႃႈ တႃႇတေမႃးဝူၼ်ႉၶိူဝ်းတၢင်းလူႇတၢင်းတၢၼ်း ဢၼ်ၸႂ်ၶႂ်ႈလူႇၶႂ်ႈတၢၼ်းၼႆႉၵေႃႈ သတိယႅၵ်ႈပႅတ်ႈ ဢေႃႈ ၼႆႉပဵၼ်ၸႂ်ဢလေႃးၽႁွႆး ၼႆႉပဵၼ်ၸႂ်ဢလေႃးၽ ပဵၼ်သတိဢွၵ်ႇမႃး ဢလေႃးၽႁၢႆၵႂႃႇ တေလႆႈယႅၵ်ႈပဵၼ်လူႉၸိူင်ႉၼႆဢႃႈ။ ၵမ်းၼႆႉ ၸႂ်ၵူၼ်းႁဝ်းထႅင်ႈဢၼ်ၼိုင်ႈၼႆႉ ဢတေႃးသဝႃႈ။ တေႃးသဢၼ်ဝႃႈၼၼ်ႉ ပဵၼ်ဢၼ်ထုၵ်ႇၸႂ် မႅၼ်ႈၸႂ် ၸႂ်လမ် သႆႈၵမ်ႇၸိူဝ်းၼႆႉ ၼႆႉပဵၼ်ၸႂ်တေႃးသၼေႃႈ။ ဢၼ်ထုၵ်ႇၸႂ် မႅၼ်ႈၸႂ် ဢမ်ႇႁၢၼ်ႉၸႂ်ၼႃႇ ဢၼ်ၼၼ်ႉပဵၼ်ၸႂ်တေႃးသၼေႃႈ။ ၶႂ်ႈႁဵတ်းပိူၼ်ႈၼႃႇ ပေႃးတေႃးသဢွၵ်ႇမႃးၼႆၵေႃႈ ၶႂ်ႈတူပ်းပိူၼ်ႈ ၶႂ်ႈတၢပ်ႇပိူၼ်ႈ ၶႂ်ႈတႅၼ်ႇပိူၼ်ႈ ၶႂ်ႈၼၢၵ်ႈပိူၼ်ႈၸိူဝ်းၼႆႉ ၼေႃႈ။ ၵူၺ်းၵႃႈ ဢၼ်သၢၼ်ၶတ်းၸႂ် ၸႂ်တေႃးသၼႆႉၵေႃႈ သမ်ႉမီးၵေႃႈ ၼၼ်ႉပဵၼ်ႁၢင်ႈၸႂ်ဢတေႃးသ။ ဢတေႃးသၼႆႉ မၼ်းသမ်ႉၵိုၵ်းပႃး ၸွမ်းၸႂ်ၵရုၼႃႇ မီးၸႂ်ဢီးလူႁေ မီးၸႂ်မဵတ်ႉတႃႇႁေ ၶႂ်ႈႁႂ်ႈသတ်ႉတဝႃႇ ၶႂ်ႈႁႂ်ႈတူဝ်ပိူၼ်ႈတူဝ်ႁဝ်း ယႃႇပေႁႂ်ႈလႆႈၺႃးၽေးၼႆ ၸႂ်ႁဝ်းမၢင်ပွၵ်ႈမီးမႃးၼႃႇၼေႃႈ။ ၵူၼ်းသေၵေႃႉၵေႃႉ တေဢွၵ်ႇတႃႈဢွၵ်ႇတၢင်းၼႆၵေႃႈ ၼႂ်းၸႂ်ႁဝ်း သူးတွင်းပၼ်ၼႃႇ ဢေႃႈ ႁႂ်ႈၵႂႃႇလူတ်ႉမႃးလီၼႃႇ ယႃႇပေမီးၽေးသင်ၼႃႇ ႁႂ်ႈယူႇလီၵိၼ်ဝၢၼ်ၼႃႇ။ ဢၼ်ၼႆႉမၼ်းပဵၼ်ၸႂ်မဵတ်ႉတႃႇ ႁွင်ႉဝႃႈၸႂ်မဵတ်ႉတႃႇ။ ၸင်ႇဝႃႈ ၸႂ်ႁဝ်း ဢၼ်ႁဝ်းၼင်ႈတြႃးၼႆႉၵေႃႈ ၸႂ်မဵတ်ႉတႃႇ ဢၼ်ႁွင်ႉဝႃႈ ဢတေႃးသၼႆႉၵေႃႈ မၼ်းၵေႃႈၸၢင်ႈပဵၼ်မႃးၼေႃႈ။ မၢင်ပွၵ်ႈမႃး ႁဝ်းၼင်ႈတြႃးၵေႃႈ ၼႂ်းၸႂ်ၵေႃႈဝႃႈ ဢေႃႈ သတ်ႉတဝႃႇၼႃႈတၢင်းဢွၵ်ႇ တၢင်းတူၵ်း တၢင်းဢွၵ်ႇ တၢင်းၸၢၼ်း သေၵေႃႉၼၼ်ႉၵေႃႉၼႆႉ ယႃႇပေႁႂ်ႈမီးၽေးႁေၵမ်း ႁဝ်းတေဢွၵ်ႇၸႂ်ၸိူင်ႉၼႆ ဢွၵ်ႇၸႂ်ၶႂ်ႈပဵၼ် သူင်ႇမဵတ်ႉတႃႇပၼ်ၼၼ်ႉ ႁွင်ႉဝႃႈ ၸႂ်ဢတေႃးသၼႆႉၵေႃႈ ၸၢင်ႈပဵၼ်မႃး။ ၼႆႉပဵၼ် ၸႂ်ႁဝ်း ဢတေႃးသၼႆႉ ၸၢင်ႈပဵၼ်မႃး။ ၵမ်းၼႆႉ မိူဝ်ႈၵႆႈ ဢၵုသူဝ်ႇမီးသၢမ်သဵၼ်ႈ လေႃးၽ တေႃးသ မေႃးႁ။ ဢၼ်သၢၼ်ၶတ်းၼႆႉ သမ်ႉပဵၼ် ဢလေႃးၽ ဢတေႃးသ။ ထႅင်ႈဢၼ်ၼႆႉ ႁဝ်းသမ်ႉတေမႃးဝႃႈ ဢမေႃးႁၼႆၼႃႇ။ ၵူၺ်းၵႃႈ ဢမေႃးႁၼႆႉတႄႉ မၼ်းပဵၼ်ၸႂ်ၺၢၼ်ႇၼႃႇ။ မၼ်းပဵၼ်ၸႂ်ၺၢၼ်ႇ။ ဢၼ်ၼႆႉတႄႉ တေဢမ်ႇလႆႈသႂ်ႇပႃး တီႈတြႃး ဢၼ်တႃႇႁဝ်းတေယၵ်ႉတူၺ်းၼၼ်ႉ။ ဢၼ်ၼႆႉ မၼ်းတေလႆႈ မၼ်းပဵၼ်ၸႂ်ပႂ်ႉတူၺ်းပိူၼ်ႈၼႃႇ။ ၸႂ်ဢမေႃးႁၼႆႉ ပဵၼ်ၸႂ်ပႂ်ႉတူၺ်းပိူၼ်ႈၼႃႇ။ ဢၼ်မိူဝ်ႈၸႂ်မိူဝ်ႈၵႆႈ လေႃးၽ တေႃးသ လေႃးၽ တေႃးသ မေႃးႁ ဢလေႃးၽ ဢတေႃးသ ၸႂ်ႁႃႈဢၼ်ၼႆႉတႄႉ မၼ်းတေပဵၼ်ၸႂ်ဢၼ်ၶၢမ်ႇယၵ်ႉတူၺ်း။ ၸႂ်ဢမေႃးႁၼႆႉ ပဵၼ်ၸႂ်ၺၢၼ်ႇၼႆႉ မၼ်းတေပဵၼ်ၸႂ်ဢၼ်ယၵ်ႉတူၺ်းပိူၼ်ႈၼႃႇ။ ဢၼ်ၼႆႉတေပဵၼ်ၸႂ်ဢၼ်ၵိုၵ်းသတိႁေ ပႂ်ႉတူၺ်းပိူၼ်ႈ ပႂ်ႉႁူႉဝႃႈမၼ်းပဵၼ် ပဵၼ်လူႉလူႉၼႃႇ။ ဢၼ်ၼႆႉ တေလႆႈပဵၼ်ၸႂ်ဢၼ်ပႂ်ႉယၵ်ႉပိူၼ်ႈၼႃႇ။ ၵမ်းၼႆႉ မိူဝ်ႈၵႆႈႁဝ်းဝႃႈ ဢၼ်တၢင်းၼွၵ်ႈၼၼ်ႉ ၼေႃႈ ၶႅၵ်ႇတၢင်းၼွၵ်ႈ ၸႂ်ၶႅၵ်ႇတၢင်းၼွၵ်ႈၼၼ်ႉ ၸႂ်ႁၼ် ၸႂ်ငိၼ်း ၸႂ်ၼူမ် ၸႂ်လႅမ်ႉ ၸႂ်ထိတိူဝ်ႉ။ ၵမ်းၼႆႉ ၸႂ်တၢင်းၼႂ်း ၶႅၵ်ႇတၢင်းၼႂ်း ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်ဢလေႃးၽ ၸႂ်ဢတေႃးသ ပဵၼ်ၵႂႃႇ 10 ဢၼ်ၼေႃႈ။ ၵမ်းၼႆႉ ႁဝ်းတေလႆႈမႃးသႂ်ႇထႅင်ႈၼႆ သႂ်ႇဝႃႈ ၸႂ်ဝူၼ်ႉၼႆ ထႅင်ႈဢၼ်ၼေႃႈ။ ၸႂ်ဝူၼ်ႉ ၸႂ်ႁဝ်းၼႆႉ မၼ်းမေႃဝူၼ်ႉၼႃႇ၊ စိတ်ႉတိ စိတ်ႉတၼ်ႇၼႆႉ မၼ်းမေႃဝူၼ်ႉၼႃႇ။ ၸႂ်ဝူၼ်ႉၼႆၵေႃႈ ၼႆႉမၼ်းတေပဵၼ်ၸႂ် ဢုတ်ႉတိၸ ၵုၵ်ႉၵုၸ ႁိုဝ် ၸႂ်ဝူၼ်ႉၵႂႃႇ မဵဝ်းတႂ်ႈမဵဝ်းၼိူဝ် ပဵၼ်သင်ႇၶႃႇရၶၼ်ႇထႃႇၼၼ်ႉ မၼ်းတေပဵၼ်ၸႂ်ဝူၼ်ႉၼေႃႈ။ ၸႂ်သိင်ႇၺႃႇ ၸႂ်ဝူၼ်ႉၼၼ်ႉ ႁဝ်းတေလႆႈသႂ်ႇပႃးဢၼ်ၼိုင်ႈ ပဵၼ်ၵႂႃႇ 11 ဢၼ်ၼေႃႈ။ ၼေႃႈ ႁဵတ်းႁိုဝ်ပဵၼ် 11 ဢၼ်ၼႆ ၶႅၵ်ႇတၢင်းၼွၵ်ႈႁႃႈဢၼ် ၸႂ်ငိၼ်း ၸႂ်ႁၼ် ၸႂ်ငိၼ်း ၸႂ်ၼူမ် ၸႂ်လႅမ်ႉ ၸႂ်ထိတိူဝ်ႉ ၼေႃႈ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်ဢလေႃးၽ ဢတေႃးသ ပဵၼ်ၵႂႃႇ 10 ဢၼ်။ မႃးသႂ်ႇထႅင်ႈ ၸႂ်ဝူၼ်ႉ ပဵၼ်ၵႂႃႇ 11 ဢၼ်။ ပဵၼ်ၵႂႃႇ 11 ဢၼ်ယဝ်ႉသေဢမ်ႇၵႃးၼႆႉ ႁဝ်းဝႃႈ ဢၼ်ပဵၼ်ၸႂ် 11 ဢၼ်ၼႆႉ ၼေႃႈ ၸႂ်ႁၼ် ၸႂ်ငိၼ်း ၸႂ်ၼူမ် ၸႂ်လႅမ်ႉ ၸႂ်ထိတိူဝ်ႉ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်ဢလေႃးၽ ၸႂ်ဢတေႃးသ ၸႂ်ဝူၼ်ႉၼႆႉ 11 ဢၼ်ၼႆႉ ႁႂ်ႈမၼ်းပဵၼ်ယူႇသေႇသေႇၼႆႉ မၼ်းပဵၼ်ၵေႃႈ ၸႂ်ႁၼ်ၵေႃႈ မီးမိူဝ်ႈႁဝ်းမိုၼ်းတႃ ႁဝ်းတေႁၼ်၊ ၸႂ်ငိၼ်းၵေႃႈ မီးမိူဝ်ႈသဵင်မႃးတွင်ႈ ႁဝ်းတေႁၼ်၊ ၸႂ်ၼူမ်ၵေႃႈ မီးမိူဝ်ႈဢၢႆသဵဝ်ႈမႃး ႁဝ်းတေပဵၼ်ၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ၸႂ်လႅမ်ႉၼႆႉၵေႃႈ မီးမိူဝ်ႈႁဝ်းၵိၼ်ႁဝ်းယႅမ်ႉ မၼ်းပဵၼ်မႃးၸႂ်လႅမ်ႉ။ ၸႂ်ထိတိူဝ်ႉၼႆႉၵေႃႈ မီးမိူဝ်ႈႁဝ်းၵႂႃႇထိတိူဝ်ႉၼႆႉ မၼ်းပဵၼ်မႃးၼိုင်ႈၵႅပ်ႉၼိုင်ႈတီႈ ၼိုင်ႈၵႅပ်ႉၼိုင်ႈၵမ်း ပဵၼ်တႃႇသေႇ။ ၸႂ်လေႃးၽ တေႃးသ မေႃးႁ ဢလေႃးၽ ဢတေႃးသၵေႃႈ မိူၼ်ၼၼ်ၼႃႇ မၼ်းပဵၼ်ယူႇသေႇသေႇ မၼ်းပဵၼ်ယူႇသေႇသေႇၼႆ မၼ်းတေပုတ်ႈၵၼ်ႁေ မၼ်းပဵၼ်သေႇသေႇမႄးမႄးလႄႈ လႆႈဝႃႈ ႁွင်ႉဝႃႈပဵၼ်ၶႅၵ်ႇၼၼ်ႉၼႃႇ။ ပႃးၸဵမ်ၸႂ်ဝူၼ်ႉၼၼ်ႉ 11 ဢၼ်ၼႆႉ မၼ်းပဵၼ်ၶႅၵ်ႇ။ ပေႃး ပေႃးၼႆ ပေႃးဢလၢတ်ႈၶႅၵ်ႇၼႆၵေႃႈ တေမီးၸဝ်ႈႁိူၼ်းၼႃႇ။ ပေႃးၼႆ ၼႂ်းတူဝ်ၶၼ်ႇထႃႇၼႆႉ ၸဝ်ႈႁိူၼ်းၼႆႉ သမ်ႉပဵၼ်ဢၼ်လႂ်လႃႇဢေႃႈၼႆ ႁဝ်းလူဝ်ႇမႃးဝူၼ်ႉတူၺ်းဢႃႈ။ ၸဝ်ႈႁိူၼ်းၼၼ်ႉၼႆႉ ပဵၼ်လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ ၼႆႉပဵၼ်ၸဝ်ႈႁိူၼ်းၼႃႇ၊ ၸႂ်ၸဝ်ႈႁိူၼ်းၼႃႇ။ ၸႂ်ထူၺ်ႈၶဝ်ႈ ၸႂ်ထူၺ်ႈဢွၵ်ႇ၊ ၸႂ်ထူၺ်ႈၶဝ်ႈ ၸႂ်ထူၺ်ႈဢွၵ်ႇ၊ ထူၺ်ႈလူမ်းၶဝ်ႈလူမ်းဢွၵ်ႇၼႆႉ လူမ်းႁၢႆၸႂ်ၶဝ်ႈႁၢႆၸႂ်ဢွၵ်ႇၼႆႉ ဝႃႈပီႈၼွင်ႉဝၼ်းဢွၵ်ႇၶူင်းၶဝ်ဝႃႈ ဢၼ်ၼႆႉပဵၼ်ၸဝ်ႈႁိူၼ်းၼႃႇ မီးသေႇသေႇဢႃႈ။ တႄႇၸဵမ်မိူဝ်ႈႁဝ်းၵိူတ်ႇမႃး တေႃႇထိုင်ဝၼ်းမိူဝ်ႈၼႆႉၼႆ လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ မီးယူႇတႃႇသေႇ မီးယူႇတလွတ်ႇဢႃႈ။ ႁဝ်းၼွၼ်းလပ်းၵေႃႈ လူမ်းၶဝ်ႈလူမ်းဢွၵ်ႇၼႆႉ မီးဝႆႉၼေႃႈ။ ႁဝ်းၵႂႃႇယူႇပႆယူႇ သၢင်ႈယူႇၵိၼ်ယူႇ ယဵမ်ႈယူႇၵေႃႈ လူမ်းၶဝ်ႈလူမ်းဢွၵ်ႇၼႆႉ မၼ်းၵိုတ်းႁေ ပေႃးၵိုတ်းၵေႃႈ ပိူၼ်ႈႁွင်ႉၵူၼ်းၼေႃႈ၊ ပိူၼ်ႈႁွင်ႉၵူၼ်းတၢႆၵႂၢႆးတူဝ်ၼေႃႈ။ ၼႆႉပဵၼ်ၸႂ်လူမ်းၶဝ်ႈလူမ်းဢွၵ်ႇၼႆႉ လႆႈဝႃႈပဵၼ်ၸႂ်ၸဝ်ႈႁိူၼ်းၼႆႉ တၢင်ႇၸိုဝ်ႈၸိူင်ႉၼႆ။ တႃႇႁဵတ်းၵၢၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉ ႁဝ်းမႃးဢဝ်ၼမ် ဢဝ်ၸႂ် 13 ဢၼ်ၵူၺ်းၼႆႉ။ ပေႃးဝႃႈ 13 ဢၼ်ၼႆႉ မၼ်းပေႃးၼမ်ဢႃႈ မၼ်းတွင်းလႆႈယူႇ။ ပေႃးတေၵႂႃႇဢဝ်ၸႂ် ၵမ်ႇမဝႃႇၸ 54 ဢၼ်ၼႆႉၵေႃႈ မၼ်းၼမ်တႃႇယေႃးၵီႇၵဝ်။ တေဢဝ်ၸႂ်တင်းသဵင်ႈ 89 ဢၼ်ၼႆႉၵေႃႈ မၼ်းၼမ်ၼႃႇ။ ယၢမ်းတေႃႈလဵဝ် တႃႇႁဝ်းတေႁဵတ်းၵၢၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉ ႁဝ်းဢဝ်ၸႂ် 13 ဢၼ်ၼႆႉၵူၺ်းယဝ်ႉၼေႃႈ။ ၸႂ်ၶႅၵ်ႇတၢင်းၼွၵ်ႈ ႁႃႈဢၼ်၊ ၸႂ်ႁၼ် ၸႂ်ငိၼ်း ၸႂ်ၼူမ် ၸႂ်လႅမ်ႉ ၸႂ်ထိတိူဝ်ႉ။ ၶႅၵ်ႇတၢင်းၼႂ်း ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်ဢလေႃးၽ ၸႂ်ဢတေႃးသ ၸႂ်ဝူၼ်ႉၼႆႉ ၶႅၵ်ႇတၢင်းၼွၵ်ႈႁႃႈဢၼ် ၶႅၵ်ႇတၢင်းၼႂ်းႁူၵ်းဢၼ်ၼေႃႈ ပဵၼ်ၵႂႃႇ 11 ဢၼ်။ ၵမ်းၼႆႉ ဢဝ်မႃးၸႂ်ၸဝ်ႈႁိူၼ်းၼႆႉ မႃးသႂ်ႇ ၸႂ်ၶဝ်ႈၼေႃႈ ၸႂ်ႁုတ်ႇလူမ်းၶဝ်ႈၼႆႉ ပဵၼ်ဢၼ်ၼိုင်ႈ ပဵၼ်ၵႂႃႇ 12 ဢၼ်။ ၸႂ်တိုင်ႈလူမ်းဢွၵ်ႇၼႆႉ ပဵၼ်ၵႂႃႇ 13 ဢၼ်။ ဢဝ်ၸႂ် 13 ဢၼ်ၼႆႉၵေႃႈ မၼ်းၵုမ်ႇဢႃႈ ပုၼ်ႈတႃႇ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဢဝ်ၸႂ် 13 ဢၼ်ၵူၺ်း။ ဢၼ်ပဵၼ်လူမ်းၶဝ်ႈလူမ်းဢွၵ်ႇၼႆႉ ၼႆႉပဵၼ်ၸႂ်ၸဝ်ႈႁိူၼ်းၼႆႉ ႁဝ်းတွင်းဝႆႉၸိူင်ႉၼႆၼေႃႈ။ ဝိၺႃႇတိတယံ စိတ်ႉတသ မေႇဝ ဢၼ်တူဝ်ႁဝ်းတူင်ႉၼိုင်ယူႇၸိူဝ်းၼႆႉလႄႈသင်ၼေႃႈ ဢၼ်သူပ်းႁဝ်းလၢတ်ႈၸႃယူႇၸိူဝ်းၼႆႉလႄႈသင်ၼႆႉ မၼ်းဢိင်ပိုင်ႈလူၺ်ႈၸႂ်ဝႃႈၼေႃႈ။ ၵွပ်ႈပိူဝ်ႈၸႂ်သူၼ်းႁဵတ်းလႄႈ မၼ်းပဵၼ်ၼႃႇ။ ဢၼ်ႁဝ်းထူၺ်ႈၸႂ်ၶဝ်ႈထူၺ်ႈၸႂ်ဢွၵ်ႇၼႆႉၼႆၵေႃႈ မၼ်းၵေႃႈဢိင်ပိုင်ႈလူၺ်ႈၸႂ်ႁဝ်းသူၼ်းၵေႃႈ မၼ်းၸိုဝ်ႈဝႃႈ မၼ်းပဵၼ်ဢေႃႇတူဝ်ႇမၼ်းၼႆႉ မၼ်းပဵၼ်မႃး မၼ်းၸိုဝ်ႈၸႂ်ႁဝ်းသူၼ်းပဵၼ်ၼႃႇ။ ႁဵတ်းသင်လႄႈဝႃႈပဵၼ်ၸႂ်ဢွၼ်ပဵၼ်လႃႇၼႆ ယေႃးၵီႇႁဝ်းၶဝ် ႁုတ်ႇလူမ်းၶဝ်ႈတူၺ်းလႄႈ သုတ်ႇလူမ်းၶဝ်ႈတူၺ်း ၶဝ်ႈၵႂႃႇ သုတ်ႇၶဝ်ႈၵႂႃႇ ႁႂ်ႈၵၼ်ႉဝႆႉလႄႈ တေပဵၼ်ႁိုဝ်မႃး။ ႁုတ်ႇလူမ်းၶဝ်ႈၵႂႃႇ ႁႂ်ႈၵၼ်ႉဝႆႉတူၺ်း ယႃႇပေဢဝ်ဢွၵ်ႇ တေပဵၼ်ႁိုဝ်မႃး။ ၼႂ်းၸႂ်ႁဝ်း တေပဵၼ်ႁိုဝ်မႃး။ မၼ်းၵၼ်ႉလႆႈႁိုင်လူး။ ပေႃးႁုတ်ႇလူမ်းၶဝ်ႈၵႂႃႇယဝ်ႉၼႆ ႁဝ်းၵေႃႈယူႇဝႆႉႁိုင်ဢိတ်းၼႆ ႁဝ်းၵၼ်ႉၼႆ မၼ်းၵၼ်ႉလႆႈ။ ၸႂ်ႁဝ်းၼႆႉ တေသူၼ်းဝႃႈ ဢဝ်ဢွၵ်ႇလႄႈ ဢဝ်ဢွၵ်ႇလႄႈ ဢဝ်ဢွၵ်ႇလႄႈ။ ၸႂ်ၶႂ်ႈဢဝ်ဢွၵ်ႇၼႆ မၼ်းပေႃႇမႃး၊ ၸႂ်ၶႂ်ႈတိုင်ႈဢွၵ်ႇမႃး။ ႁဝ်းႁုတ်ႇလူမ်းၶဝ်ႈၵႂႃႇ ႁႃး လူဝ်ႇဢဝ်ဢွၵ်ႇပၼ်ဢဝ်ၼႆ ၸႂ်ၼႆႉသူၼ်းၼႃႇ ၶိုၼ်းဢဝ်ဢွၵ်ႇပၼ်လႄႈၼႆ ၸႂ်ၼႆႉၶိုၼ်းၸႂ်ဢဝ်ဢွၵ်ႇ။ ၵမ်းၼႆႉ လူမ်းၼႆႉ ႁဝ်းတိုင်ႈဢွၵ်ႇယဝ်ႉ ဢဝ်ၵိုတ်းဝႆႉလႄႈ ယႃႇပေဢဝ်ၶဝ်ႈၼႆ ဢမ်ႇလႆႈ။ မၼ်းတေၶိုၼ်း ၸႂ်ၼႆႉၶိုၼ်းဝႃႈ ဢဝ်ၶဝ်ႈလႄႈ ဢဝ်ၶဝ်ႈလႄႈ ၸႂ်ၼႆႉသူၼ်းၼႃႇၼႃႇ ၸႂ်ၼႆႉတိုတ်ႉၸၼ်မၼ်း ၸၼ်ၶဝ်ႈလႄႈ ၼႆ ၶိုၼ်းၶဝ်ႈမႃး ၶိုၼ်းတိုင်ႈဢွၵ်ႇလႄႈ ႁုတ်ႇၶဝ်ႈလႄႈ တိုင်ႈဢွၵ်ႇလႄႈ ၼႆ ဢၼ်ၼႆႉပဵၼ်ၸႂ်ႁဝ်းၽိုၵ်းမၼ်းမႃး။ ၵွပ်ႈပိူဝ်ႈႁဝ်းၽိုၵ်းမႃးႁိုင်ၼႆလႄႈ ႁဝ်းဢမ်ႇသတိမၼ်းပႅတ်ႈယဝ်ႉ။ ႁဝ်းၵေႃႈထၢင်ႇဝႃႈ မၼ်းပဵၼ်ဢေႃႇတူဝ်ႇႁင်းမၼ်းၼႃႇ မၼ်းၸိုဝ်ႈၵေႃႈ ၸႂ်ႁဝ်းၼႆႉ မၼ်းသူၼ်းၼႆႉ မၼ်းၼၢပ်ႈၵၼ်ဢဝ်ၼႃႇ မၼ်းၼၢပ်ႈၵၼ်ၼႆႉ မၼ်းသတိၺႃးပႅတ်ႈဢႃႈ။ ဢၼ်ၼႆႉ ႁဝ်းလိုမ်းပႅတ်ႈ ၸႂ်ၸဝ်ႈႁိူၼ်းႁဝ်းၼႆႉ ႁဝ်းလိုမ်းပႅတ်ႈၼေႃႈ။ ၸႂ်ထူၺ်ႈၶဝ်ႈ ၸႂ်ထူၺ်ႈဢွၵ်ႇၼေႃႈ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇၼႆႉ ၸႂ်ဢၼ်ႁူႉဢၼ်ၼႆႉၼေႃႈ ၸႂ်ႁူႉ မိူဝ်ႈသုတ်ႇလူမ်းၶဝ်ႈ ၸႂ်ႁူႉ မိူဝ်ႈတိုင်ႈလူမ်းဢွၵ်ႇၼႆႉ ဢၼ်ၼႆႉပဵၼ်ၸဝ်ႈႁိူၼ်းၼႆႉ ႁဝ်းတွင်းဝႆႉ။ လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ မၼ်းမီးယူႇၵူႈၶၢဝ်း တႄႇၸဵမ်ႁဝ်းပဵၼ်ၵူၼ်းမႃးၼႆႉ မၼ်းမီးၵူႈၶၢဝ်း။ ဢၼ်မိူဝ်ႈလူမ်းၶဝ်ႈလူမ်းဢွၵ်ႇမီးၼၼ်ႉ မၼ်းပဵၼ်ၶၢဝ်းလႂ်ၵူၺ်းလႃႇၼႆ ဢၼ်ႁဝ်းပဵၼ်မႃး ၽဝပၢၼ်ၸၢတ်ႈပၢၼ်ၵူၼ်းၼႆႉၼႆႉ မိူဝ်ႈၽွင်းလူမ်းၶဝ်ႈလူမ်းဢွၵ်ႇ ပႆႇမီးၼၼ်ႉၼၼ်ႉတႄႉ ပဵၼ်မိူဝ်ႈႁဝ်းယူႇသၼ်ႇထေႇၼႂ်းတွင်ႉမႄႈႁဝ်းၼၼ်ႉၼႆႉ ႁဝ်းပႆႇထူၺ်ႈၸႂ်။ တိုၵ်ႉပဵၼ်လုၵ်ႈဢွၼ်ႇ သၼ်ႇထေႇယူႇၼႂ်းတွင်ႉမႄႈၼၼ်ႉၼႆႉ ပႆႇထူၺ်ႈၸႂ်။ မိူဝ်ႈလႂ်ၵိူတ်ႇဢွၵ်ႇမႃးယဝ်ႉၼႆၵေႃႈ ၸင်ႇထူၺ်ႈၸႂ်။ ပေႃးဢမ်ႇထူၺ်ႈၸႂ်ၼႆၵေႃႈ မေႃယႃၶဝ်ပပ်ႉၵူၼ်ႈၼႆၵေႃႈ ႁဵတ်းပၼ်ႁႂ်ႈႁဝ်းထူၺ်ႈၸႂ်မႃး ႁွင်ႉႁႆႈမႃးၼႃႇ။ ႁဝ်းထူၺ်ႈၸႂ်ၼႆႉ ၸင်ႇလႆႈပဵၼ်သိုပ်ႇသၢႆၸႂ်မႃးၼၼ်ႉ။ မိူဝ်ႈတိုၵ်ႉယူႇသၼ်ႇထေႇၼႂ်းတွင်ႉ ဢၼ်ၼႆႉဢမ်ႇထူၺ်ႈၸႂ်။ မၢႆသွင် မိူဝ်ႈလမ်ၼမ်ႉ ၼႆႉၵေႃႈဢမ်ႇထူၺ်ႈၸႂ်ၼႃႇ။ ၵူၼ်းႁဝ်းမိူဝ်ႈ ပေႃးလမ်ၼမ်ႉၼႆႉ ဢမ်ႇထူၺ်ႈၸႂ်လႄႈ မၼ်းလႆႈၵၼ်ႈဝႆႉၼၼ်ႉၼႃႇ။ မိူဝ်ႈလမ်ၼမ်ႉၼႆႉၵေႃႈဢမ်ႇထူၺ်ႈၸႂ်။ သၢမ် မိူဝ်ႈတၢႆလိုမ်းၶိင်းဢႃႈ သႅင်ႇၵႄႇပိၼ်ႈႁိုဝ် ၵႃးပိၼ်ႈႁိုဝ် တူၵ်းတူၼ်ႈမႆႉႁိုဝ် ၸိူင်ႉၼႆ ပဵၼ်ဢႅၵ်ႉသီႇတႅၼ်ႉႁႂ်ႈလႆႈတၢႆလိုမ်းၶိင်းၵႂႃႇၼၼ်ႉ ၽွင်းမိူဝ်ႈၼၼ်ႉၵေႃႈဢမ်ႇထူၺ်ႈၸႂ်။ ၵူၼ်းတူၵ်းၼမ်ႉၸိူင်ႉၼႆ ၵူၼ်းတၢႆတူၵ်းတူၼ်ႈမႆႉၸိူင်ႉၼႆ ၶဝ်ဢမ်ႇထူၺ်ႈၸႂ်ၼႆ ပိူၼ်ႈလႆႈၼဵၵ်းပၼ်ႁူဝ်ဢူၵ်းၶဝ်ႁေ လႄႈၵေႃႈလႆႈပဝ်ႇလူမ်းပၼ်ၼႂ်းသူပ်းၼႂ်းၶူႈၼင်ၶဝ်ႁေ တဵၵ်းပၼ်ပုမ် တဵၵ်းပၼ်ႁူဝ်ဢူၵ်းၶဝ်ႁေ ႁႂ်ႈၶဝ်ၶိုၼ်းထူၺ်ႈၸႂ်မႃး။ ဢၼ်ၼၼ်ႉမၼ်း ပေႃးဢမ်ႇႁဵတ်းၸိူင်ႉၼၼ် ၶိုတ်းၵေႃႈ မၢင်ၵေႃႉၵေႃႈ မၼ်းၵေႃႈတၢႆတႄႉ၊ ပေႃးႁဵတ်းၶိုတ်းၵေႃႈ မၢင်ၵေႃႉၵေႃႈ မၼ်းတၢႆ။ မၢင်ၵေႃႉ ယေႃးၵႃႇပဵၼ်ႁႅင်းၼႆၵေႃႈ ထူၺ်ႈၸႂ်ၼၼ်ႉ ပွင်ႇဝႃႈ လိုမ်းတူဝ်လိုမ်းၶိင်းၵႂႃႇၼၼ်ႉၵေႃႈ ဢမ်ႇထူၺ်ႈၸႂ်ၼၼ်ႉ တေလႆႈတဵၵ်းပၼ်ႁူဝ်ဢူၵ်းၶဝ်ႁေ ပဝ်ႇလူမ်းပၼ်ၼႂ်းၶူႈၼင်ၼႂ်းသူပ်းၶဝ်ႁေ ၸိူင်ႉၼၼ် ၶဝ်ၸင်ႇၶိုၼ်းထူၺ်ႈၸႂ်မႃး။ မိူဝ်ႈယူႇၼႂ်းသၼ်ႇထေႇၵေႃႈ ဢမ်ႇထူၺ်ႈၸႂ်၊ မိူဝ်ႈလမ်ၼမ်ႉၵေႃႈ ဢမ်ႇထူၺ်ႈၸႂ်၊ ယဝ်ႉၵေႃႈ မိူဝ်ႈတၢႆလိုမ်းၶိင်း ၼိုင်ႈၵႅပ်ႈၼိုင်ႈၵမ်းၼၼ်ႉၵေႃႈ ဢမ်ႇထူၺ်ႈၸႂ်။ ရႁၼ်းတႃႇၶဝ်ၸဝ်ႈ ၶဝ်ႈၼိရေႃးထသမႃႇပတ်ႉၼေႃႈ၊ ဢၼႃႇၵႃႇရႁၼ်းတႃႇၶဝ်ၸဝ်ႈ ၶဝ်ႈၼိရေႃးထသမႃႇပတ်ႉ ဢၼ်ၼႆႉၵေႃႈ ဢမ်ႇထူၺ်ႈၸႂ်။ သမ်ႉထႅင်ႈ ၵူၼ်းပေႃးတၢႆၵႂႃႇၼႆႉၵေႃႈ ဢမ်ႇထူၺ်ႈၸႂ် မီးသီႇႁႃႈမဵဝ်းၼႆႉ ဢမ်ႇထူၺ်ႈၸႂ်ၼႆၼေႃႈ။ လိူဝ်ၼၼ်ႉတႄႉ ထူၺ်ႈၸႂ်ၵူႈၶိင်ႇၵူႈၶၢဝ်း။ ယၢင်ႇႁဝ်းတေႁဵတ်း ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉ ႁဝ်းလူဝ်ႇႁူႉသၽေႃးၸႂ်ၼႆႉယဝ်ႉ။ မိူဝ်ႈၼႆႉ ႁဝ်းမႃးလၢတ်ႈ ႁဝ်းႁုပ်ႈဢဝ်ၸႂ်ၼႆႉ တီႈၵႅပ်ႈမၼ်း မီးယူႇ 13 ဢၼ်ၵူၺ်း။ ၶႅၵ်ႇတၢင်းၼွၵ်ႈႁႃႈဢၼ်၊ ၸႂ်ႁၼ်၊ ၸႂ်ငိၼ်း၊ ၸႂ်ၼူမ်၊ ၸႂ်လႅမ်ႉ၊ ၸႂ်ထိတိူဝ်ႉ။ ၶႅၵ်ႇတၢင်းၼႂ်းႁူၵ်းဢၼ်၊ ၸႂ်လေႃးၽ၊ ၸႂ်တေႃးသ၊ ၸႂ်မေႃးႁ၊ ၸႂ်ဢလေႃးၽ၊ ၸႂ်ဢတေႃးသ၊ ၸႂ်ဝူၼ်ႉ ပဵၼ်ႁူၵ်းဢၼ်။ ၵမ်းၼႆႉ ၸႂ်ႁိူၼ်း မီးသွင်ဢၼ်၊ လူမ်း ၼေႃႈ၊ ၸႂ်ႁူႉမိူဝ်ႈလူမ်းၶဝ်ႈ ၸႂ်ႁူႉမိူဝ်ႈလူမ်းဢွၵ်ႇ ပဵၼ်သွင်ဢၼ်ၼႆႉ။ တႄႇဝႃႈ ႁဝ်းမၢႆတွင်း လူမ်းၶဝ်ႈလူမ်းဢွၵ်ႇ ဢၼ်ဝႃႈၼၼ်ႉၼႆႉ ႁဝ်းၵေႃႈဝႃႈ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉၼႆ။ ဢၼ်ၼႆႉ မၼ်းပဵၼ်ဢၼ်ၵႅပ်ႈမၼ်းၵူၺ်း။ တီႈတႄႉမၼ်းၼႆႉ မၼ်းလူဝ်ႇႁူႉၸႂ်ႁဝ်း ၼေႃႈ။ ၽွင်းမိူဝ်ႈႁဝ်းႁုတ်ႇလူမ်းၶဝ်ႈၼၼ်ႉၼႆၵေႃႈ ၸႂ်ႁူႉ ယၢမ်းတေႃႈလဵဝ် ပဵၼ်ၸႂ်ႁူႉ လူမ်းတိုၵ်ႉၶဝ်ႈ လူဝ်ႇႁူႉဢၼ်ၼႆႉ ၸိတ်ႉတႃႇၼုပတ်ႉသၼႃႇၼႆႉ။ ႁဝ်းတိုင်ႈလူမ်းဢွၵ်ႇၼႆၵေႃႈ ယၢမ်းလဵဝ် ၸႂ်ႁူႉလူမ်းဢွၵ်ႇ ၸႂ်ဢၼ်ႁူႉ ၸႂ်ပဵၼ်ယူႇတီႈလဵဝ်ၼႆႉ ၼေႃႈ။ ႁဝ်းဝႃႈ ၼိူဝ်ပလၢင်ႇၸႂ်ႁဝ်းၼႆႉၼႃႇ ၸဝ်ႈႁေႃၶမ်းဢၼ်ဝႃႈၼၼ်ႉ တေလႆႈမီး ၼိုင်ႈမိူင်းၼႆႉ မီးၼိုင်ႈၸဝ်ႈၼိုင်ႈပႃးၵူၺ်းၼႃႇ။ ပလၢင်ႇမႃးႁူဝ်ၸႂ်ႁဝ်းၼႆႉ ယၢမ်းတေႃႈလဵဝ် ပဵၼ်ၸႂ်ႁၢင်ႈၼႆ ပဵၼ်ၸႂ်ႁူႉမိူဝ်ႈလူမ်းၶဝ်ႈ ပဵၼ်သတိၼႃႇ ၸႂ်ႁူႉမိူဝ်ႈလူမ်းဢွၵ်ႇ။ ဢမ်ႇၸႂ်ႈဝႃႈ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢၼ်ၼၼ်ႉဢမ်ႇၸႂ်ႈၼႃႇ။ လၢႆးမၢတ်ႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ပေႃးဢဝ်လိုၵ်ႉလိုၵ်ႉလမ်ႇလမ်ႇ မၼ်းဝႃႈ လူဝ်ႇႁူႉၸၵ်းၸႂ် ဢၼ်မႃးၼင်ႈၼိူဝ်ပလၢင်ႇမႃးႁူဝ်ၸႂ်ၼႆႉ ပလၢင်ႇတၢင်းႁူႉၼႆႉ ၸႂ်ႁူႉမိူဝ်ႈလူမ်းတိုၵ်ႉၶဝ်ႈ ၸႂ်ႁူႉမိူဝ်ႈလူမ်းတိုၵ်ႉဢွၵ်ႇ ၸႂ်ႁူႉမိူဝ်ႈလူမ်းတိုၵ်ႉၶဝ်ႈ ၸႂ်ႁူႉမိူဝ်ႈလူမ်းတိုၵ်ႉဢွၵ်ႇ တေလႆႈႁူႉဢၼ်ၼႆႉ ၸိတ်ႉတႃႇၼုပတ်ႉသၼႃႇ။ ဢဝ်ဢႃႇၼႃႇပႃႇၼႃႇၼုသတိၼႆႉၼၼ်ႉ တေလႆႈႁူႉၸႂ်ၼႆႉ ဢေႃႈ ပဵၼ်ၸႂ်ႁူႉမိူဝ်ႈလူမ်းတိုၵ်ႉၶဝ်ႈ ပဵၼ်ၸႂ်ႁူႉမိူဝ်ႈလူမ်းတိုၵ်ႉဢွၵ်ႇ ဢမ်ႇၸႂ်ႈဝႃႈ တေလႆႈႁူႉဝႃႈ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ မၢႆၸွမ်းဢၼ်ၼႆႉ ဢမ်ႇၸႂ်ႈ။ တေလႆႈႁူႉၸၵ်းၸႂ်ၼၼ်ႉၼေႃႈ။ ၸႂ်ယၢမ်းလဵဝ်ၼႆႉ မၼ်းႁူႉသင်ဝႆႉ၊ မၼ်းႁူႉဝႃႈပဵၼ်လူမ်းၶဝ်ႈ၊ မၼ်းႁူႉဝႃႈလူမ်းတိုၵ်ႉၶဝ်ႈယူႇ၊ မၼ်းႁူႉဝႃႈလူမ်းတိုၵ်ႉဢွၵ်ႇယူႇ၊ မၼ်းပဵၼ်ၸႂ်ၸဝ်ႈႁိူၼ်း မၼ်းႁူႉၸွမ်းဢၼ်ၼႆႉ။ ယဝ်ႉ မၢင်ၵမ်းမၢင်ၵမ်းမႃး ႁဝ်းတေႁၼ်မႃးသေၸိူဝ်ႉသေမဵဝ်းၵေႃႈ ဢေႃႈ ၸႂ်ႁူႉလူမ်းၶဝ်ႈလူမ်းဢွၵ်ႇၼၼ်ႉ ပလၢင်ႇမၼ်းပူတ်းၵႂႃႇ ၸႂ်ဢၼ်ႁၼ်ၼၼ်ႉၶဝ်ႈမႃး၊ ဢေႃႈ ၼႆႉပဵၼ်ၸႂ်ႁၼ်။ သဵင်လင်လင်ႁႅင်းႁႅင်း ပေႃႇလူင်းမႃးၵလၢင်ႉၼႆ၊ ဢေႃႈ ၼႆႉပဵၼ်ၸႂ်ငိၼ်းၼႆ။ ႁဝ်းၵလၢင်ႉၼႆ ႁဝ်းတူၵ်းၸႂ် ႁဝ်းဝၢႆႇတူၺ်းၼၼ်ႉၼႃႇ။ ဢၼ်ၼၼ်ႉၼႆ ၸႂ်လူမ်းၶဝ်ႈလူမ်းဢွၵ်ႇၸိူဝ်းၼႆႉ ၸႂ်ၸဝ်ႈႁိူၼ်းၸိူဝ်းၼႆႉ မၼ်းၵျွၵ်းတူၵ်းပလၢင်ႇဝႆႉဢႃႈ။ ၸႂ်ငိၼ်းၼၼ်ႉ လႅၼ်ႈၶိုၼ်ႈမႃးယူႇၼိူဝ်ပလၢင်ႇဢႃႈ။ ယဝ်ႉ ႁဝ်းတိုၵ်ႉငိၼ်းသေ ၸိူဝ်ႉသေမဵဝ်း တိုၵ်ႉၵႂႃႇထွမ်ႇ ၸိူင်ႉၼၼ်ၸိူင်ႉၼၼ်ၼေႃႈ သေတႃႉၵေႃႈ ၵမ်းမႃးဢၢႆသဵဝ်ႈဢၼ်သမ်ႉၶဝ်ႈမႃးၼႂ်းၶူႈလင်ႁဝ်း။ ဢေႃႈ ႁွမ်ႁၢင်ႈဢေႈၼႆ။ ၼႂ်းၸႂ်ႁဝ်းၼၼ်ႉ သမ်ႉပေႃးလႅၵ်ႈလၢႆႈၵႂႃႇယဝ်ႉ၊ ၸႂ်ငိၼ်းၼၼ်ႉမီးယဝ်ႉ ႁွမ်ႁၢင်ႈၼႆ ဢေႈၼႆ။ ယၢမ်းၼႆႉပဵၼ်တီႈၼိူဝ်ပလၢင်ႇၼႆႉ ၼေႃႈ၊ ပလၢင်ႇတၢင်းႁူႉဢၼ်ၼႆႉၼႆ ၸႂ်ၼူမ်ၼၼ်ႉၶဝ်ႈမႃးၼႃႇ။ ႁွမ်ဢၢႆမွၵ်ႇလဵင်ႉယႅင်းဢၼ်ၼႆႉ ႁွမ်ဢၢႆမွၵ်ႇၶဝ်ႈတႅၵ်ႇဢၼ်ၼႆႉၼႆ ၸႂ်ငိၼ်း ၸႂ်ငိၼ်းဢၢႆသဵဝ်ႈၼၼ်ႉ ၸႂ်ၼူမ်ၼၼ်ႉၽႅဝ်မႃး မႃးဢဝ်တီႈယူႇဝႆႉတီႈတၢင်းႁူႉၼႆႉ။ ႁဝ်းဢမ်ႇၵိၼ်ၵိၼ်ယႅမ်ႉယႅမ်ႉၼႆၵေႃႈ ၸႂ်ဢၼ်ႁူႉဢရသႃႇ ၸႂ်လႅမ်ႉၼၼ်ႉ ဢရသႃႇ ဢၼ်ၼႆႉ ၶူမ် ၽဵတ်း ႁိုဝ်ၼၼ်ႉ သမ်ႉပဵၼ်ၸႂ်ဢၼ်ၼႆႉမႃး။ ၸင်ႇဝႃႈ ၸႂ်ႁဝ်းၼႆႉ မၼ်းလႅၵ်ႈလၢႆႈယူႇ ၵူႈၶိင်ႇၵူႈၶၢဝ်းၼၼ်ႉလႄႈ။ ၵမ်းၼႆႉ တီႈတူဝ်ႁဝ်းၵေႃႈ သမ်ႉတေပေႃႇမႃး ၶူမ်ႁိုဝ် ၵၢႆးႁိုဝ် သႅပ်ႇႁိုဝ် မႆႈႁိုဝ် ၼဵတ်းႁိုဝ် သၢၼ်ႈႁိုဝ် ၸိူဝ်းၼႆႉ မၼ်းပဵၼ်မႃး။ ၸႂ်ဢၼ်ႁဝ်းၼႆႉ မၼ်းတေႁူႉၼႃႇ။ ႁဝ်းၼင်ႈတြႃးၵေႃႈ မိူၼ်ၼၼ်ၼေႃႈ။ ႁဝ်းတိုၵ်ႉၼင်ႈ ဢဝ်လူမ်းၶဝ်ႈလူမ်းဢွၵ်ႇၵေႃႈ မၢႆတွင်း ၸႂ်ႁူႉမိူဝ်ႈၶဝ်ႈ ၸႂ်ႁူႉမိူဝ်ႈဢွၵ်ႇၼႆၵေႃႈ ၵမ်းမႃး ႁူဝ်ၶဝ်ႇႁဝ်း ငၢၼ်ႈလူင်းမႃးၼႆၵေႃႈ ႁူဝ်ၶဝ်ႇၵေႃႈ ငၢၼ်ႈၼႆၵမ်းၼႆႉ မၼ်းပဵၼ်ၸႂ်ႁူႉမိူဝ်ႈငၢၼ်ႈၼၼ်ႉၵႂႃႇ ပဵၼ်ၵမ်းၼႆႉ ပလၢင်ႇမၼ်း ပလၢင်ႇတၢင်းႁူႉ ဢၼ်တီႈမႃးႁူဝ်ၸႂ်ႁဝ်းၼႆႉၼႆႉ မၼ်းလႅၵ်ႈလၢႆႈသေသေၼၼ်ႉလႄႈ တႄႇဝႃႈ ၸႂ်ႁဝ်းၼႆႉ မၼ်းၵိုမ်း မၼ်းလႅၵ်ႈလၢႆႈယူႇ ၵူႈၶိင်ႇၵူႈၶၢဝ်းၼႆႉ ႁဝ်းတေလႆႈႁူႉ စိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉ။ မၢင်ၵမ်းမႃး ႁဝ်းၼင်ႈတြႃး ဢလူဝ်း ၸဵပ်းၼႃႇ ၸဵပ်းၼႃႇ ၵေႃႈတေသိုပ်ႇယဵၼ်ၵွၼ်ႇ ယဵၼ်ၵွၼ်ႇ။ ဢၼ်ၼႆႉပဵၼ်ပလၢင်ႇၸႂ်ႁဝ်းၼႆႉၼေႃႈ။ မၼ်းတေပဵၼ် ၵုသူဝ်ႇ ဢၵုသူဝ်ႇ တေလႅၼ်ႈၶိုၼ်ႈမႃး။ ၵုသူဝ်ႇၶိုၼ်ႈမႃးၵေႃႈလီ ၸႂ်ဢၵုသူဝ်ႇၶိုၼ်ႈမႃးၵေႃႈလီ ႁဝ်းလူဝ်ႇလႆႈဢဝ်ၸႂ်ၺၢၼ်ႇႁဝ်းၼၼ်ႉၼႃႇ။ မိူဝ်ႈၵႆႈႁဝ်းဝႃႈ ဢမေႃးႁၼႆႉ မၼ်းၸႃႉ ၸႂ်ဢမေႃးႁၼၼ်ႉၼႃႇ လူဝ်ႇလႆႈၵႅမ် ၵိုၵ်းၵႅမ်တင်းသတိ သမႃႇထိ ဝီႇရိယၼေႃႈ။ တေလႆႈပႂ်ႉတူၺ်းဝႆႉ ဢီႈသင်ၶိုၼ်ႈမႃးၼိူဝ်ပလၢင်ႇ ဢီႈသင်ၶိုၼ်ႈမႃးၵေႃႈ ဢမ်ႇမၼ်ႈၵိုမ်းၼႃႇ၊ ဢီႈသင်ၶိုၼ်ႈမႃးၵေႃႈ ဢမ်ႇမၼ်ႈၵိုမ်းၼႃႇ၊ ၽႂ်ၶိုၼ်ႈမႃးၼိူဝ်ပလၢင်ႇတၢင်းႁူႉၼႆႉၵေႃႈ ဢမ်ႇမၼ်ႈၵိုမ်းၼႃႇၼႆ တေလႆႈဢဝ်ၼႆႉတူၺ်းဢႃႈ။ တႄႇဝႃႈ ၸႂ်ဢၼ်ၶိုၼ်ႈမႃးၼၼ်ႉ မၼ်းပဵၼ်ၸႂ်တူဝ်တင်ႈတႃႇတေယၵ်ႉ။ သတိဢွၼ်ႇဢၼ်ႁူႉၼႆႉ ၺၢၼ်ႇဢွၼ်ႇဢၼ်ႁူႉၼႆႉ ပဵၼ်ၺၢၼ်ႇဢၼ်ယၵ်ႉႁေ ႁဝ်းတေလႆႈပွင်ႇၸႂ်ၸိူင်ႉၼႆဢႃႈ။ ၼႆႉပဵၼ် စိတ်ႉတႃႇၼုပတ်ႉသၼႃႇ သတိပထၢၼ်ႇဢၼ်ၼၼ်ႉ။ တေလႆႈဢဝ်သတိၼႆႉ ပိူင်လူင်မၼ်း၊ သတိပထၢၼ်ႇၼႆႉ သတိၼႆႉ ပိူင်လူင်မၼ်းၼႆႉ ပႂ်ႉတူၺ်း။ ဢေႃႈ ဢၼ်လႂ်ၶိုၼ်ႈမႃးၵေႃႈ ဢမ်ႇမၼ်ႈၵိုမ်း၊ ဢၼ်လႂ်ၶိုၼ်ႈမႃးၵေႃႈ ဢမ်ႇမၼ်ႈၵိုမ်း၊ ႁၼ်ပဵၼ်လူႉ သၢၼ်ႈလူင်းၶိုၼ်ႈမႃး ႁုပ်ႈလူင်းၶိုၼ်ႈမႃးၼႆၵေႃႈ ၽွင်းမိူဝ်ႈၼၼ်ႉၼႆႉ ၸႂ်သတိဢၼ်ႁဝ်း ၸႂ်ဢမေႃးႁၼၼ်ႉ ဢေႃႈ ၼႆႉ သတိပဵၼ်ပဵၼ်လူႉလူႉ ႁၼ်ပဵၼ်လူႉ ပေႃႇမႃးၶိုၼ်ႈမႃး ၸိူင်ႉၼၼ်ၸိူင်ႉၼႆ ဢေႃႈ ၼႆႉမၼ်းၵိုမ်းၼႆ ၸႂ်သတိဢွၼ်ႇၼၼ်ႉ ဢၼ်ၼႆႉဢေႃႈ လူဝ်ႇဢဝ်မၼ်းၶိုၼ်ႈၼိူဝ်ပလၢင်ႇ ႁိုင်ႁိုင်ႁေ ပိူၼ်ႈၼႆႉ လူဝ်ႇပဵၼ်ၸႂ်သတိတြႃး ၸႂ်ဢမေႃးႁၼႆႉ လူဝ်ႇၵွၼ်းပေႉပလၢင်ႇၼႆႉဢေႃႈ။ ၵမ်ႈၼမ်ၼႂ်း လေႃးၵသင်ႇၶႃႇရလူင်ၼႆႉၼႆႉ ၸႂ်ဢမေႃးႁၼႆႉ မၼ်းမႃးဢဝ်တီႈယူႇတီႈၼိူဝ် တၢင်းႁူႉမႃးႁူဝ်ၸႂ်ႁဝ်းၼႆႉ ၼေႃႈ ၵုမ်ႇပဵၼ် ၶႅၵ်ႇတၢင်းၼွၵ်ႈႁႃႈဢၼ် ၶႅၵ်ႇတၢင်းၼႂ်းႁူၵ်းဢၼ် မႃးဢဝ်တီႈယူႇၵူၺ်းၼႃႇ။ ႁႂ်ႈပဵၼ်ၵူၼ်းဢၼ်မီးၺၢၼ်ႇ ၸႂ်ၺၢၼ်ႇၼၼ်ႉ မႃးဢုပ်ႉၵွၼ်းလႆႈၼႆ ႁဝ်းဢမ်ႇဢုပ်ႉၵွၼ်းလႆႈလႄႈ ႁဝ်းၵေႃႈဢမ်ႇႁွတ်ႈလႆႈ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ တီႈပွင်ႇဢွၵ်ႇၸိူင်ႉၼႆၵူၺ်းလူး။ တႃႇတေပဵၼ် ၸႂ်သတိဢွၼ်ႇမႃးၼၼ်ႉ တႃႇတေပဵၼ်ၸႂ်ၺၢၼ်ႇၼၼ်ႉ ၸိူင်ႉၼင်ႇႁဝ်းဝႃႈ သၸ်ႉၸႃႇၼုလေႃးမိၵၺၢၼ်ႇ ဢၼ်ၼၼ်ႉ ၸႂ်ႁူႉသၸ်ႉၸႃႇ ဢၼ်ၼၼ်ႉၼႆႉ ပေႃးဢမ်ႇဢဝ်သတိဢွၼ်ႇ ၵိုၵ်းၵႅမ်ၸွမ်းႁေ ပႂ်ႉတူၺ်းမၼ်းၼႆတႄႉၵေႃႈ မၼ်းလႆႈ။ တႄႇဝႃႈ ႁဝ်းမႃးၼင်ႈၵၢၼ်တြႃးၼႆႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉၼႃႇ မၼ်းၵေႃႈၶဝ်ႈမႃး ႁဝ်းတူၺ်းဝေႇတၼႃႇယူႇၵေႃႈ ၸိတ်ႉတႃႇၼုပတ်ႉသၼႃႇၼႆႉ မၼ်းၵေႃႈၶဝ်ႈမႃးၸွမ်း မၼ်းသႅၼ်းပိူင်ယဝ်ႉတီႈၸႂ်ၼၼ်ႉၼႃႇ။ မၢင်ပွၵ်ႈၵေႃႈ ၸဵပ်းၼႃႇ ၸဵပ်းၼႃႇၼႆၵေႃႈ ၼႂ်းၸႂ်ဢွၼ်ႇႁဝ်းၼၼ်ႉဝႃႈ ၵေႃႈတေသိုပ်ႇယဵၼ်ႁိုဝ်ၼေႃႈ တေၽိုၼ်ႉႁိုဝ်ၼေႃႈ ၽိုၼ်ႉႁႂ်ႈလီၼေႃႈ ဢမ်ႇၽိုၼ်ႉႁႂ်ႈလီႁိုဝ်ၼေႃႈၼႆ ၸႂ်ႁဝ်းၼႆႉ မၼ်းသူၼ်းၵၼ်ၼႃႇ။ သတိဢွၼ်ႇမႃးၵႅမ်ၸွမ်း ယႃႇပေၽိုၼ်ႉ သတိလႄႈယိူၼ်ႉဢဝ်လႄႈၼႆ ဢၼ်ၼႆႉပဵၼ်ၸႂ်ၽၢႆႇသူၼ်းႁႂ်ႈမၼ်း ပဵၼ်ၸႂ်ၺၢၼ်ႇၼၼ်ႉ။ ယဝ်ႉ ပေႃးပဵၼ်ၸႂ်ဢၼ်သူၼ်းၼႆ ပဵၼ်ၸႂ်ဢမ်ႇလႆႈၶေႃႈ ဢမ်ႇလႆႈၺၢၼ်ႇၼၼ်ႉ သမ်ႉတေၽိုၼ်ႉၼႆလႄႈ မိူဝ်ႈၼႆႉတႄႉ ၶၼ်ၼႆႉၵူၺ်း မၼ်းထုၵ်ႇႁၢင်ႈမႃးၼႆ မၼ်းၵေႃႈတေဝႃႈၸိူင်ႉၼႆၵေႃႈ ၸႂ်ႁဝ်းယုၵ်ႉႁေ လုၵ်ႉႁေ ၽိုၼ်ႉႁေ တီႈၸႂ်ႁဝ်းႁဵတ်းၸိူင်ႉၼႆၵေႃႈ ႁဝ်းလူဝ်ႇမီးသတိတြႃးၼၼ်ႉၼႃႇ။ ဢဝ်သတိဢွၼ်ႇႁဝ်းၵႅမ်ၸွမ်းႁေ ဢေႃႈ ယၢမ်းလဵဝ် ႁဝ်းမႃးၼင်ႈတြႃးမႃး မၢင်ပွၵ်ႈၵေႃႈ ၼႂ်းၸႂ်ႁဝ်းၵေႃႈ ယူႇယၢပ်ႇမႃးၼႃႇ။ ပေႃးမၼ်းပဵၼ်တုၵ်ႉၶဝေႇတၼႃႇမႃးၵေႃႈ ၼႂ်းၸႂ်ႁဝ်းၵေႃႈ ပဵၼ်တေႃးမၼသဝေႇတၼႃႇ မၼ်းပဵၼ်မႃး။ ဢလူဝ်း ပေႃးမႃးၶၼ်ၸႂ် ပေႃးတၼ်းၼႆၼေႃႈ၊ ႁဵတ်းၵၢၼ်တြႃးၼႆႉ ပေႃးမႃးၶၼ်ၸႂ် ပေႃးပဵၼ်တၼ်းၼႆၼေႃႈ ၼႆ ၸႂ်မဵဝ်းၼႆႉ ဢွၵ်ႇမႃးၵေႃႈ လူဝ်ႇဢဝ်သတိတူၺ်းၸွမ်း ဢေႃႈ ၸႂ်ဢၼ်ၶၢင်းဝႃႈၶၢၼ်ၸႂ်ၼၼ်ႉ မႃးဢဝ်ပလၢင်ႇဝႆႉဢဝ်ႁေ သတိတူၺ်း ၸႂ်ဢၼ်ၼႆႉၵေႃႈ ဢမ်ႇမၼ်ႈၵိုမ်းၼႆ သတိၺၢၼ်ႇဢၼ်ၼၼ်ႉ ယၵ်ႉၸွမ်း။ ၸင်ႇဝႃႈ ၸိတ်ႉတႃႇၼုပသ်သၼႃႇၼႆႉ မၼ်းလူဝ်ႇမီးသတိယႂ်ႇယႂ်ႇ ၺၢၼ်ႇၽႂ်းၽႂ်း လႅတ်းလႅတ်း လႄႈ ႁဵတ်းၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼႆႉ ၸႂ်ၼႆႉမၼ်းၽႂ်းၼႃႇ။ တႄႇဝႃႈ ၸႂ်တၢင်းၼႃႈၼၼ်ႉ ပဵၼ်ၸႂ်ဢၼ်လူႉ၊ ၸႂ်တၢင်းလင်ၼႆႉ ပဵၼ်ၸႂ်ၺၢၼ်ႇႁူႉ ဝႃႈၼၼ်။ ဢၼ်ၼႆႉမၼ်းပဵၼ်ၵူၼ်းၺၢၼ်ႇၽႂ်းၽၢႆ ၵူၼ်းလႅတ်း မၼ်းၸင်ႇတေႁဵတ်းလႆႈ။ ၸႂ်ဢၼ်ပဵၼ်ၵႂႃႇတၢင်းၼႃႈၼၼ်ႉ ပဵၼ်ၸႂ်လူႉ၊ ၸႂ်ၺၢၼ်ႇႁူႉ သွႆႈၸွမ်းၽၢႆႇလင် လူဝ်ႇပဵၼ်ဢၼ်ၼႆႉဢႃႈ။ ဢေႃႈ ပဵၼ်မႃးၸႂ်ႁၢင်ႈၵႄႈ သတိပႂ်ႉတူၺ်း မႃးလမ်းႁူဝ်ၸႂ် ပလၢင်ႇမႃးလမ်းႁူဝ်ၸႂ်ၼႆႉ။ ဢေႃႈ ယၢမ်းလဵဝ် ပဵၼ်မႆႈၸႂ်လေႃးၽၼေႃႈ သတိတူၺ်း။ ဢေႃႈ ဢွၵ်ႇမႃး ၸႂ်ၶႂ်ႈၽိုၼ်ႉၼေႃႈ ၵေႃႈဢမ်ႇၽိုၼ်ႉ။ သတိၼၼ်ႉၼႃႇ သတိၼၼ်ႉ ၸွမ်းၶတ်းမၼ်းၼၼ်ႉၼႃႇ ၶတ်းၸႂ်မၼ်းပဵၼ်ဢၼ်ၼႆႉ။ ပေႃးပဵၼ်ၸႂ်ၶီႈၶူၺ်ႈ ၸႂ်ၵိလေႇသႃႇ ၸိူဝ်းၼၼ်ႉတႄႉ မၼ်းတေၶႂ်ႈၵႂႃႇယူႇတီႈဢၼ် ယူႇသႃႇလူမ်ၸႂ်ၼၼ်ႉ။ ၵူၺ်းၵႃႈ ၸႂ်ဢၼ်ၶႂ်ႈလႆႈတြႃးၼၼ်ႉတႄႉ မၼ်းတေလႆႈၶတ်းတဝ်ႈဝႆႉ ၶတ်းၶႅင်ဝႆႉ ၶတ်းၸႂ်ၼႆၼၼ်ႉၼႃႇ ၶတ်းပႅတ်ႈၸႂ်ဢမ်ႇလီ ၸိူဝ်းၼၼ်ႉ ႁွင်ႉဝႃႈၶတ်းၸႂ်။ ၶႂ်ႈၽိုၼ်ႉ ဢမ်ႇၽိုၼ်ႉ မီးတီႈၸႂ်ၵူၺ်းၼႃႇ သဵၼ်ႈပိူင်မီးတီႈၸႂ်ၵူၺ်း။ မၼ်းတေပဵၼ်လူမ်ႉတၢႆၵေႃႈ ဢမ်ႇၸႂ်ႈၼႆမေႃႈ။ ၵွပ်ႈၵူၺ်း ၶၢဝ်းတၢင်းဢွၼ်ႇ 1 မူင်း 2 မူင်းၵူၺ်း။ ၼိူဝ်ႉၶႂ်ႈယၢတ်ႇ ဢဵၼ်ၶႂ်ႈၶၢၼ်ႉၶၢတ်ႇ ၼင်ၶႂ်ႈႁႅင်ႈ လုၵ်ႈၶႂ်ႈႁၵ်ႉၼႆႉ မီးတီႈၸႂ်ႁဝ်း ပၼ်ႁႅင်းၶိုၼ်းၸႂ်ႁဝ်းၼၼ်ႉၵူၺ်း။ တႄႉဝႃႈ သဵၼ်ႈပိူင်မီးတီႈၸႂ်ၼႆႉ ဢဝ်ၸႂ်ဢွၼ်ႇႁဝ်းၼႆႉ ပၼ်သတိဝႆႉ။ မၢင်ၵမ်းမႃး ပေႃးႁဝ်းထိင်းလႆႈၵႂႃႇ ၼိုင်ႈၵႅပ်ႉၼိုင်ႈၵမ်း ႁဝ်းထိင်းလႆႈၼမ်ၵေႃႈ ႁဝ်းၵေႃႈဢွင်ႇဢႃႈ။ ၼိုင်ႈၵႅပ်ႉၼိုင်ႈၵမ်းၼၼ်ႉ ႁဝ်းဢမ်ႇထိင်းလႆႈၼႆၵေႃႈ ၵၢၼ်ဢၼ်ႁဝ်းႁဵတ်းၼႆႉၵေႃႈ မၼ်းဢွင်ႇထိုင်လႆႈ။ ၵွပ်ႈၼၼ်လႄႈ လူဝ်ႇမီးသတိယႂ်ႇယႂ်ႇႁေ ဢေႃႈ ၸႂ်ဢၼ်လႂ်ပေႃႇမႃးၵေႃႈ ႁဝ်းဢဝ်သတိဢွၼ်ႇထိင်းၸွမ်းၵူၺ်းၼေႃႈ။ ႁဝ်းဢမ်ႇႁူႉၸၵ်းဝႃႈ မၼ်းပဵၼ်လေႃးၽ တေႃးသ မေႃးႁၵေႃႈယဝ်ႉ။ ဢေႃႈ ၸႂ်ဢၼ်ၼႆႉပေႃႇမႃးၵေႃႈ ပႂ်ႉတူၺ်းမၼ်းၼႆႉ ပဵၼ်မႃးၸႂ်ဢၼ်ၼႆႉ သတိပႂ်ႉတူၺ်း ပေႃႇမႃးၼိုင်ႈၵႅပ်ႉၼိုင်ႈၵမ်း ႁၢႆၵႂႃႇ။ မၢင်ၵမ်းၵေႃႈ ၸႂ်ၸႃႉမႃးၼႆၵေႃႈ ဢူဝ်ႈ ၼႆႉပဵၼ်ၸႂ်ၸႃႉ ႁူႉပၼ်ၸွမ်း ၸႂ်ၸႃႉ။ ပေႃးႁဝ်းႁူႉၼႆၵေႃႈ ပဵၼ်ၸႂ်ႁူႉမႃး ၸႂ်ၸႃႉၼၼ်ႉၵေႃႈ ႁၢႆၵႂႃႇ။ ၸႂ်ဢၼ်ပေႃႇမႃးၽၢႆႇၼႃႈၼၼ်ႉ ၼေႃႈ ပဵၼ်ၸႂ်လူႉ၊ ၸႂ်ႁူႉၽၢႆႇလင်ၼႆႉ ပဵၼ်ၸႂ်ၺၢၼ်ႇ။ လူႉလႄႈႁူႉ လူႉလႄႈႁူႉၼၼ်ႉၼႃႇ။ တႄႇဝႃႈ တူဝ်ၼႆႉ ပဵၼ်တူဝ်လူႉၼႆ ႁဝ်းၸဝ်ႈယၢမ်ႈလၢတ်ႈ။ တူဝ်ၼႆႉပဵၼ်တူဝ်လူႉ၊ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼႆၼႆႉ။ ၸႂ်ႁဝ်းၼႆႉ ပဵၼ်ၸႂ်ႁူႉလႄႈလူႉၼၼ်ႉၼႃႇ။ ၸႂ်သတိဢွၼ်ႇႁဝ်းၼႆႉၵေႃႈ မၼ်းၵေႃႈႁူႉ မၼ်းၵေႃႈလူႉၵႂႃႇ။ ၵမ်ႈၽွင်ႈၼႆႉ တေၵႂႃႇထၢင်ႇဝႃႈ ၸႂ်ၼႆႉ ဢမ်ႇလူႉလႆႈႁေပွၵ်ႈ၊ ၸႂ်ၼႆႉတႄႉ ငႃႉမႄႈပႂ်ႉဝႆႉသေႇသေႇၼႆ မၼ်းၸႂ်ႈ။ မၼ်းလူႉၵႂႃႇ ဢၼ်လႂ်ဢၼ်ၼၼ်ႉၼႃႇ။ ၸႂ်တႃႁၼ်ၼႆၵေႃႈ ၸၵ်ႉၶုဝိၺၢၼ်ႇပဵၼ်မႃးၵေႃႈ လူႉၵႂႃႇ ဢမ်ႇမီးဢႃႈ။ ႁဝ်းႁၼ်ဝႆႉ ႁၢင်ႈထၢင်ႇသေမဵဝ်းမဵဝ်းၼႆ ပေႃးႁဝ်းဝၢႆႇပႅတ်ႈတၢင်ႇတၢင်းၼႆၵေႃႈ ၸႂ်ႁၼ်ၼၼ်ႉ မၼ်းမီးလူႉၵႂႃႇဢႃႈ၊ ၶိုၼ်းပဵၼ်ၸႂ်တၢင်ႇမဵဝ်းဢႃႈ။ ၸႂ်ငိၼ်းၼႆၵေႃႈ မိူၼ်ၼၼ် ႁဝ်းငိၼ်းသဵင်ၼႆၵေႃႈ မၼ်းၵေႃႈလူႉၵႂႃႇ။ ႁဝ်းဝႃႈ ဢၢၼ်ႇဝႃႈ ၼိုင်ႈ သွင် သၢမ် ၼႆၵေႃႈ ယေႃးၵီႇၶဝ်ငိၼ်းဝႃႈ ၼိုင်ႈ ၼႆၵေႃႈ ပဵၼ်ၸႂ်ႁူႉမိူဝ်ႈၼိုင်ႈ၊ ႁဝ်းဝႃႈ သွင် ၼႆၵေႃႈ ပဵၼ်ၸႂ်ႁူႉသွင်မႃး ၸႂ်ႁူႉၼိုင်ႈၼၼ်ႉ ဢမ်ႇမီးဢႃႈလူး။ ႁဝ်းဝႃႈ သၢမ် ၼႆၵေႃႈ ပဵၼ်ၸႂ်ႁူႉသၢမ်မႃး ၸႂ်ႁူႉသွင်ၼၼ်ႉ မၼ်းဢမ်ႇမီး။ ၸင်ႇဝႃႈ ၸႂ်ဢၼ်ဝႃႈၼၼ်ႉ မၼ်းၽႂ်းၽၢႆႁေပိူၼ်ႈဢႃႈ။ ၼႂ်းလေႃးၵၼႆႉ ဢၼ်ၽႂ်းႁေပိူၼ်ႈၼႆၵေႃႈ ပဵၼ်ၸႂ်ၼႆႉဢႃႈ။ လႄႈႁူႉၼေႃႈၼႆ ၽႂ်းၼႃႇ။ ပေႃးႁဝ်းထိင်းလႆႈၸႂ်ႁဝ်းၼႆၵေႃႈ သီႇတၼ်ႇတၼ်ႇတၼ်ႇ သုၶဝႃႇ။ ပေႃးထိင်းလႆႈၸႂ်ၼႆၵေႃႈ ဢိၼ်ႇတြေႇၵေႃႈ ထိင်းလႆႈမူတ်းဢႃႈ။ ပေႃးထိင်းလႆႈၸႂ်ၵေႃႈ ထိင်းလႆႈမူတ်းဢႃႈ။ ယေႃးၵီႇၶဝ် ထိင်းလႆႈတူဝ်ၵေႃႈယဝ်ႉဢႃႈ။ ႁဝ်းထိင်းလႆႈၸႂ်ၵေႃႈ မိူၼ်တင်းႁဝ်းထိင်းလႆႈပႃးတူဝ်၊ မၼ်းမႃးတီႈၸႂ်ၵူၺ်းၼႃႇ။ မိူၼ်ၼင်ႇဝႃႈ ၼင်ႈတြႃးႁိုင်မႃးယဝ်ႉ ၶႂၢႆးၼႆႉၵေႃႈ လိူဝ်မႃး ၶိုင်ႈၸူဝ်ႈမူင်းၵေႃႈ လိူဝ်မႃး 1 မူင်းၵေႃႈ ၸမ်မႃး၊ ၵိၼ်းၵေႃႈၵိၼ်းမႃး လိူဝ်ၵေႃႈလိူဝ်မႃး။ ၸႂ်ၼႆႉ တေပဵၼ်မႃးၵူႈမဵဝ်းဢႃႈ ၸႂ်ယေႃးၵီႇၶဝ်။ ဢလူဝ်း ၵိၼ်ၸိူင်ႉၼႆ ဢလူဝ်း ၽိုၼ်ႉပၼ်ၼႆၵွၼ်ႇလႃႈ၊ ဢလူဝ်း ပဵၼ်ႁိုဝ်ပဵၼ်လႃႈ ၽဝ်ႇမႁၼ်မႂ်းၼႆ မၼ်းတေသူၼ်းၵူႈမဵဝ်း။ ႁဝ်းလူဝ်ႇသတိႁူႉၸွမ်းၸႂ်ၼၼ်ႉၵေႃႈ ဢေႃႈ မိူဝ်ႈမႃးသူၼ်းၸိူင်ႉၼႆႁႃႉ ၸႂ်ၼႆႉ ၼေႃႈ မိူဝ်ႈမႃးသူၼ်းၸိူင်ႉၼႆႁႃႉ ဢမ်ႇၽိုၼ်ႉ ဢမ်ႇသူၼ်း ဢမ်ႇဢဝ်မႂ်းဝႃႈ ဢဝ်တြႃးဝႃႈၵူၺ်း ဢဝ်တြႃးဝႃႈၵူၺ်း လူဝ်ႇဝႆႉၸႂ်ၸိူင်ႉၼႆ။ သတိမႂ်းတေဢွၵ်ႇၸႂ်ႁၢင်ႈထႅင်ႈ ၼႆၼႆႉ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼႆႉ ဢဝ်ၸႂ်မႃးပႂ်ႉတူၺ်းၵူၺ်း ၼေႃႈ၊ ဢဝ်ၸႂ်တၢင်းလင်ၼႆႉ ပႂ်ႉတူၺ်းၸႂ်ဢၼ်ပဵၼ်ယူႇၼၼ်ႉၼႃႇ၊ ဢဝ်သတိၺၢၼ်ႇဢဝ်ၼၼ်ႉ ပႂ်ႉတူၺ်းၸႂ်ဢၼ်ပဵၼ်ၼၼ်ႉ ဢေႃႈ ၼႆႉပဵၼ်မႃးၸႂ် ဢမ်ႇၶႂ်ႈၶၢမ်ႇလူင်ၼႆႉ ၼႆႉပဵၼ်မႃးၸႂ်ဢၼ်ၶႂ်ႈယၢႆးဢႃႈၼႆႉ ယၢႆး ပေႃးဝႃႈ ဢေႃႈ ႁဝ်းႁူႉၸိူင်ႉၼႆၵေႃႈ ၸႂ်ၼၼ်ႉမၼ်းပေႃးလူႉၵႂႃႇၼႃႇ။ သတိဢၼ်ၵႅမ်ၸမ်ႉၽၢႆႇလင်ဢေႃႈ ဢမ်ႇယၢႆး ဢမ်ႇၽိုၼ်ႉ ဢမ်ႇတိူၼ်ႇ။ မၢင်ၵမ်းဢႃႈ ၸႂ်ႁဝ်းတေသူၼ်းမႃး မီးလၢႆမွင်းဢဝ်လႃႇ ၸမ်တေထူဝ်းယူဝ်ႉၼႆ ၸႂ်ၼႆႉဢွၵ်ႇမႃးဢွၼ်တၢင်းလႃႇ ယေႃးၵီႇၶဝ် ၼႃႇလီႇမီးၵႃႈႁိုဝ် ဢေႈ ၸမ်တေထူဝ်းႁိုဝ်ၼႆ ၸႂ်ၼႆႉၶႂ်ႈတူၺ်း ဢမ်ႇတူၺ်း ၶၢဝ်းယၢမ်းမၼ်းၵႂႃႇ ၵႂႃႇႁင်းမၼ်း ထိုင်ၶိင်ႇၵေႃႈတေတွႆႇႁင်းမၼ်း ႁဝ်းတူၺ်းလႄႈ တေၽႂ်းမႃးၵေႃႈဢမ်ႇၸႂ်ႈ။ ပေႃးႁဝ်းဢမ်ႇထိင်းလႆႈၼႆၵေႃႈ တူၺ်းလႆႈၼႆၵေႃႈ ႁဝ်းပေႃးမိုၼ်းတႃတူၺ်းဢဝ်ၼႃႇ။ ၼၼ်ႉႁဝ်းဢမ်ႇထိင်းလႆႈၸႂ်ႁဝ်းၼၼ်ႉ တေၽိုၼ်ႉၵေႃႈမိူၼ်ၼၼ်ၼေႃႈ။ ၼေႃႈ ပေႃးဢမ်ႇမီးသတိၼႆၵေႃႈ မၼ်းပေႃးယုၵ်ႉယၢႆႉၶၢႆႉၼိုင်ၵႂႃႇႁင်းၵူၺ်းမၼ်းၼႃႇ။ ပေႃးမီးသတိၼႆၵေႃႈ ၶႂ်ႈၽိုၼ်ႉၼႆၵေႃႈ ဢေႃႈ ႁဝ်းပေႃးၶတ်းၸႂ်ႁွမ်ႁႅင်းမႃး ပေႃးလႆႈမႃးတၢၼ်ႇၼႆႉယဝ်ႉ သေလၢႆပိူၼ်ႈဢေႃႈ လူဝ်ႇမီးၸႂ်သေလၢႆၵေႃႈ ဢၼ်တၢင်းၶတ်းၸႂ်ႁဝ်း လူဝ်ႇဝႆႉၵႃႈၶၼ်ၼႃႇ။ ပေႃးဢမ်ႇဝႆႉၵႃႈၶၼ် တၢင်းၶတ်းၸႂ်ႁဝ်းၵေႃႈ မၼ်းဢမ်ႇမီးၵႃႈၶၼ်ထႅင်ႈၼၼ်ႉၼႃႇ မၼ်းၵေႃႈလၼ်ႇတူၵ်းၵႂႃႇ။ ႁဝ်းပေႃးယိူၼ်ႉမႃးလႆႈ ပေႃးတူၵ်းၶိုင်ႈလိူဝ်ယဝ်ႉ ပဵၼ်ႁိုဝ်ပဵၼ်သိုပ်ႇယိူၼ်ႉထႅင်ႈၵႂႃႇ ႁႂ်ႈမၼ်း ၶႅၵ်ႇလႂ်ၶႅၵ်ႇၼၼ်ႉ ၵမ်းလႂ်ၵမ်းၼၼ်ႉ ႁႂ်ႈမၼ်းပူၼ်ႉလႆႈၵႂႃႇၼႆ လူဝ်ႇဝႆႉၸႂ်ဢၼ်ၼႆႉ။ မီးတီႈၸႂ်ၼၼ်ႉၼႃႇ သႅၼ်ပိူင် မီးတီႈၸႂ်ၼႃႇ စိတ်တႃႇၼုပတ်ႉသၼႃႇ သတိပထၢၼ်ႇၼႆႉ မၼ်းၵေႃႈ ၵၢၼ်လမ်ႇလွင်ႈလူင်တႄႉတႄႉဝႃႈဝႃႈ ႁဝ်းလူဝ်ႇမေႃပႂ်ႉတူၺ်းမၼ်းၼႃႇ။ ဢၼ်မႃးတၢင်းတႃ တၢင်းႁူ တၢင်းၶူႈၼင် တၢင်းသူပ်း ၸိူဝ်းၼႆႉတႄႉ မၼ်းပဵၼ်ၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ပေႃးႁဝ်းလပ်းတႃၵေႃႈ ဢႃႇယုင်ႇတၢင်းတႃဢမ်ႇမႃး၊ ပေႃးႁဝ်းဢမ်ႇထွမ်ႇသင်ၵေႃႈ ဢႃႇယုင်ႇတၢင်းႁူဢမ်ႇမႃး၊ ႁဝ်းဢမ်ႇၼူမ်သင် ဢႃႇယုင်ႇတၢင်းၶူႈလင်ဢမ်ႇမႃး၊ ႁဝ်းဢမ်ႇၵိၼ်ယႅမ်ႉသင်ၵေႃႈ ဢႃႇယုင်ႇတၢင်းသူပ်း တၢင်းလိၼ်ႉၼႆႉဢမ်ႇမႃးဢႃႈ။ တီႈတူဝ်ႁဝ်းတႄႉၵေႃႈ တေပေႃႇမႃးၶႃႈ။ ၵမ်းၼႆႉ ၼႂ်းၸႂ်ႁဝ်းတေမႃး ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ဢလေႃးၽ ဢတေႃးသ ၸႂ်ဝူၼ်ႉ ၸႂ်ဝူၼ်ႉၼႆႉၵေႃႈ ဢွၵ်ႇမႃး။ ပေႃးၼင်ႈတြႃးႁိုင်မႃးၼႆႉၵေႃႈ ၼႂ်းၸႂ်ၼႆႉ ဢွၵ်ႇၸႂ်သတ်ႉထႃႇမႃး ႁႂ်ႈၶႂ်ႈဝူၼ်ႉႁဵတ်းၼၼ်ႁဵတ်းၼႆ ၸိူဝ်းၼႆႉၵေႃႈ ယႃႇပေပၼ်မၼ်းဝူၼ်ႉ။ ဢေႃႈ ၼႆႉပဵၼ်ၸႂ်ဝူၼ်ႉ ၼႆႉပဵၼ်ၸႂ်ဝူၼ်ႉ။ ၸႂ်ဝူၼ်ႉၼႆႉ မၼ်းပဵၼ်ဢၼ်ႇတရၢႆႇတြႃးပိူင်ၼိုင်ႈၵေႃႈ ၸႂ်ဝူၼ်ႉပေႃႇမႃးၵေႃႈ ဢေႃႈ မႂ်းမႃးၼင်ႈၵၢၼ်တြႃး မၼ်းဢမ်ႇၸႂ်ႈတႃႇမႂ်းတူဝ်ဝူၼ်ႉ၊ မႂ်းလူဝ်ႇႁႃတူၺ်း သၽေႃးပဵၼ်လူႉ တူဝ်ပဵၼ်တူဝ်လူႉ ၸႂ်ပဵၼ်ၸႂ်လူႉ ဝေႇတၼႃႇပဵၼ်ပဵၼ်လူႉလူႉ လူဝ်ႇၵႂႃႇႁူႉဢၼ်ၼႆႉၼႆ လူဝ်ႇၶိုၼ်းလိမ်ႇပၼ်သေမၼ်းၵူၺ်း။ လူဝ်ႇဢဝ်ၸႂ်ဢွၼ်ႇၼႆႉ သတိႁႂ်ႈၵွၼ်ႇထိင်း။ ပေႃးႁဝ်းထိင်းလႆႈၸႂ်ႁဝ်း ဢၼ်ဝႃႈၼၼ်ႉ မၼ်းၶႅမ်ႉလႅပ်ႈဢႃႈ။ တႄႉဝႃႈ လူဝ်ႇမေႃဝႆႉဝၢင်းၸႂ် ၼႆဝႃႈ စိတ်တႃႇၼုပတ်ႉသၼႃႇ သတိပထၢၼ်ႇ ၼႆဝႃႈ မၼ်းပဵၼ်ၵၢၼ် ၵူၼ်းလႅတ်း ၵူၼ်းၺၢၼ်ႇၽၢႆ တေလႆႈႁဵတ်း စိတ်တႃႇၼုပတ်ႉသၼႃႇ သတိပထၢၼ်ႇၼႆႉ ပေပၼ်ၸႂ်ႁဝ်းဝၢင်ႇဝိူဝ်ႈ ဢၼ်ဝႃႈၼၼ်ႉ။ ၼင်ႇႁိုဝ်မၼ်းတေဢမ်ႇဝၢင်ႇဝိူဝ်ႈ ပေႃးဢီႈသင်ၵေႃႈ ဢမ်ႇပေႃႇမႃးၵေႃႈ ၶိုၼ်းဢဝ် ၶိုၼ်းလူမ်းၶဝ်ႈလူမ်းဢွၵ်ႇၼႆႉ ၼေႃႈ။ ႁဝ်းႁုတ်ႇလူမ်းၶဝ်ႈၼႆၵေႃႈ ဢေႃႈ ယၢမ်းလဵဝ် ၸႂ်ၼႆႉႁူႉ မိူဝ်ႈလူမ်းတိုၵ်ႉၶဝ်ႈ၊ တိုင်ႈလူမ်းဢွၵ်ႇၵေႃႈ ဢေႃႈ ယၢမ်းလဵဝ် ၸႂ်ၼႆႉႁူႉဝႆႉ မိူဝ်ႈလူမ်းဢွၵ်ႇ၊ ႁုတ်ႇလူမ်းၶဝ်ႈ ယၢမ်းလဵဝ် ၸႂ်ၼႆႉႁူႉ မိူဝ်ႈလူမ်းၶဝ်ႈ၊ ၸႂ်ႁူႉမိူဝ်ႈၶဝ်ႈ ၸႂ်ႁူႉမိူဝ်ႈဢွၵ်ႇ လူဝ်ႇလႆႈတွင်းဢၼ်ၼႆႉဢႃႈ။ ၸိုဝ်ႈဝႃႈ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉၼႆ ဢၼ်ၼႆႉ လဵမ်ႈၸႂ်။ ၸႂ်ၼႆႉႁူႉ ဢေႃႈ ယၢမ်းလဵဝ် ၸႂ်ၵဝ်ၼႆႉႁူႉ မိူဝ်ႈလူမ်းၶဝ်ႈ၊ ယၢမ်းလဵဝ် ၸႂ်ၼႆႉႁူႉ မိူဝ်ႈလူမ်းဢွၵ်ႇ၊ ယၢမ်းလဵဝ် ၸႂ်ၼႆႉႁူႉ မိူဝ်ႈလူမ်းၶဝ်ႈ၊ ယၢမ်းလဵဝ် ၸႂ်ၼႆႉႁူႉ မိူဝ်ႈလူမ်းဢွၵ်ႇ ၼႆႉပဵၼ်ၸႂ်ႁိူၼ်းၼႃႇ။ ယဝ်ႉ ပေႃးၼၼ်ၵေႃႈ ၸွမ်းတူဝ်ၸွမ်းၶိင်းႁဝ်း မဵဝ်းလႂ်ပေႃႇပဵၼ်မႃးၵေႃႈ ႁူႉၸွမ်း၊ ဢၼ်ၶူမ်းပေႃႇမႃးၵေႃႈ ဢေႃႈ ယၢမ်းလဵဝ် တီႈၼိူဝ်ပလၢင်ႇ မႃးလမ်းႁူဝ်ၸႂ်ၼႆႉ ယၢမ်းလဵဝ် ၵႂႃႇပဵၼ်ၸႂ်ႁူႉၶူမ်းဢေႃႈ။ ပေႃးႁူႉၼႆၵေႃႈ ၶူမ်းၼၼ်ႉႁၢႆၵႂႃႇၵေႃႈ ၸႂ်ႁူႉၶူမ်းၵေႃႈႁၢႆဢေႃႈ။ ၶိုၼ်းပဵၼ်မႃးထႅင်ႈ ၸႂ်ဢၼ်ႁူႉၵႅၼ်ႇ ဢေႃႈ ယၢမ်းလဵဝ် ဢၼ်ၵႅၼ်ႇ ပဵၼ်ၵႂႃႇၸႂ်ႁူႉၵႅၼ်ႇၼႆ သတိႁူႉၸွမ်း။ မၢင်ၵမ်းဢႃႈ ၽူင်ႉၽူင်ႉပိဝ်ပိဝ်ဢႃႈ ၸႂ်ၼႆႉဝႃႈ ဢေႃႈ သတိ ၸႂ်ၵဝ်ၽူင်ႉပိဝ်ဢေႃႈ ၶိုၼ်းမီးသတိၶိုၼ်းၼႃႇ။ သႅၼ်ပိူင်မီးတီႈၸႂ်ၼၼ်ႉၼႃႇ။ ပေႃးထိင်းလႆႈၸႂ်ႁဝ်း ဢၼ်ဝႃႈၼၼ်ႉတႄႉ တႃႇတေလႆႈတြႃး ထၢၼ်ႈမၢႆၼိုင်ႈၼၼ်ႉၼႆၵေႃႈ မၼ်းမႃးတီႈ စိတ်တႃႇၼုပတ်ႉသၼႃႇ သတိပထၢၼ်ႇၼႃႇ။ တူၺ်းႁၼ်ပဵၼ်လူႉဢေႃႈ၊ တူၺ်းႁၼ်ဝေႇတၼႃႇ ဝေႇတၼႃႇၶိုၼ်ႈလူင်းမႃး ၽုတ်းလူင်းမႃး ၸႂ်ဢွၼ်ႇၼၼ်ႉၼေႃႈ ထိင်းၵႂႃႇထိင်းၶိုၼ်းၼႃႇ ဢလူဝ်း ယဵၼ်လႄႈ ယဵၼ်လႄႈ ဢလူဝ်း ဢဝ်မၼ်းဝႃႈလႃႈ။ ၵမ်းလိုၼ်းၵေႃႈ မၼ်းမႃးယဝ်ႉတီႈၸႂ်တႅပ်းတတ်းၼၼ်ႉၼေႃႈ ၸဵပ်း ၸဵပ်းၼႃႇ တေတၢႆၵေႃႈ ၶႂ်ႈတၢႆၵေႃႈ ပွႆႇမၼ်းတၢႆလႃႈ ဢဝ်မၼ်းဝႃႈၼႃႇ။ ၵမ်းၼၼ်ႉ ၸႂ်ႁဝ်းၼႆႉ ၸုၼ်ႉတႄႉၼႃႇ ၼေႃႈ ၸဵပ်းမႃးၵိၼ်းၼႆႉၼေႃႈ သမုၼ်ၶႂ်ႈၸၢင်ႈထူၺ်ႈၸႂ်ဢႃႈ။ ဢဝ်မႂ်းဝႃႈလႃႈၼႆ ၸႂ်ႁဝ်းၼၼ်ႉ တႅပ်းတတ်းလူး ၸိတ်ႉတႃႇၼုပသ်သၼႃႇ ၸႂ်ႁဝ်းၼၼ်ႉ တႅပ်းတတ်းဢႃႈ။ ဢဝ်မၼ်းဝႃႈလႃႈ ၶႂ်ႈပဵၼ်သင် ပဵၼ်ပဵၼ် ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၶဝ်ႈၵႂႃႇၼႂ်းၸႂ်ဢုပဵၵ်ႉၶႃႇၵေႃႈ မၵ်ႉၽူဝ်ႇၼႆႉ မၼ်းတူၵ်းၵမ်းၼၼ်ႉၼႃႇ။ ဝေႇတၼႃႇၵေႃႈ ႁဝ်းဢမ်ႇၵႂႃႇၼိင်ႈၵႂႃႇၼွင်ႇမၼ်းႁင်ဢႃႈ။ ၸဵပ်းၵေႃႈ ပွႆႇမၼ်းၸဵပ်း၊ ၶႂ်ႈပုတ်းပုတ်း ၶႂ်ႈၶၢတ်ႇၶၢတ်ႇလႃႈၼႆ ၸႂ်ၼႆႉ တႅပ်းတတ်းတႄႉလူး ၵမ်းၼၼ်ႉတႄႉ။ ၸႂ်ၼႆႉဝႃႈ တိူင်းမၼ်းလႄႈ ဢဝ်မၼ်းဝႃႈလႄႈၼႆ ၵေႃႈဢမ်ႇၽိုၼ်ႉၼိုင်ႈ ၶႂ်ႈတၢႆ ပွႆႇမၼ်းတၢႆလႃႈၼႆ ၸႂ်ၼႆႉ ဢွၵ်ႇမႃးတႄႉတႄႉဝႃႈဝႃႈ ၵမ်းၼၼ်ႉၼႆႉ ပဵၼ်ၵမ်းတႅပ်းတတ်း မၢၼ်ႇမႅၼ်ႈ။ ပေႃးၼၼ်ၵေႃႈ ၽိုၵ်းၼႆ မၵ်ႉၺၢၼ်ႇၽူဝ်ႇၺၢၼ်ႇ မၼ်းၸင်ႇတေၶဝ်ႈလွတ်ႈမၼ်းဢေႃႈ။ တႄႇဝႃႈ မီးတီႈၸႂ်ႁဝ်းၼၼ်ႉၼႃႇ။ သတိလူဝ်ႇလႆႈမီးသေႇသေႇၼေႃႈ။ သတိၼႆႉ မၼ်းတွၼ်ႈလိူဝ်ၼၼ်ႉ။ သတိၼေႃႈၼၼ်ႉ ၼၼ်ႉၵေႃႈ ပူႇႁႃႈပႃး သတိပူႇၼေႃႈၼၼ်ႉၼႆႉ မၼ်းလိူဝ်ႁေပွၵ်ႈ။ ဢၼ်ၼႆႉ မၼ်းပဵၼ်ၼႂ်းၸဝ်ႈ ၺၢၼ်ႇတြႃးၼႃႇ ၺၢၼ်ႇထၢၼ်ႈသၢမ်ထၢၼ်ႈ ပိင်ႇၺႃႇသၢမ်ထၢၼ်ႈ ဢၼ်ၼၼ်ႉၼႃႇ။ သမ်ႇမႃႇတိတ်ႉထိႁေ သမ်ႇမႃႇသတိႁေ ၸိူဝ်းၼႆႉ ၶဝ်ၼႆႉပဵၼ်ၼႂ်းၸဝ်ႈပိင်ႇၺႃႇၼၼ်ႉၼႃႇ။ ပဵၼ်ၼႂ်းဢမေႃးႁၼၼ်ႉၼႃႇ။ ဢမေႃးႁၵေႃႈဝႃႈ ၺၢၼ်ႇၵေႃႈဝႃႈ ဝိၵ်ႉၸႃႇၵေႃႈဝႃႈ ဢၼ်ၼႆႉ ပိူင်လူင်မၼ်းတႄႉ ပွင်ႇဝႃႈ ၸႂ်ႁူႉၼၼ်ႉ ၸႂ်သတိ ၸႂ်ႁူႉ။ လူဝ်ႇဢဝ်သတိၼႆႉ ၵႅမ်ၸွမ်းႁႂ်ႈပႂ်ႉႁူႉ။ ဝေႇတၼႃႇပေႃႇမႃးၵေႃႈ ပေႃးဝႃႈဢဝ် ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼၼ်ႉၼႃႇ မၼ်းၵေႃႈႁူႉၸွမ်းဝေႇတၼႃႇ။ ဝေႇတၼႃႇပေႃႇမႃး မိူဝ်ႈၵႂႃႇတူၺ်းဝေႇတၼႃႇၵေႃႈ မၼ်းၵေႃႈပဵၼ် ဝေႇတၼႃႇၼုပသ်သၼႃႇ သတိပထၢၼ်ႇၼႆ။ မၢင်ၵမ်းၵေႃႈ မႃးယွၼ်ႉထိုင်ၸႂ်ၵေႃႈ ဢလူဝ်း ၶၼ်ၸႂ်ၼႃႇယဝ်ႉၼႆ ၸႂ်ၼႆႉၵေႃႈ မၼ်းဢဝ်တုင်းဢဝ် ဝေႇတၼႃႇၼၼ်ႉၼႆၵေႃႈ ပဵၼ်တေႃးမၼသဝေႇတၼႃႇမႃးၼႂ်းၸႂ်ႁေ ဢလူဝ်း ၵဝ်တေၽိုၼ်ႉႁိုဝ် ဢမ်ႇၽိုၼ်ႉႁိုဝ် တေယဵၼ်းႁိုဝ် ဢမ်ႇယဵၼ်းႁိုဝ်ၼႆၵေႃႈ မီးတီႈၸႂ်ႁဝ်းၼၼ်ႉ ႁဝ်းသတိႁူႉၸွမ်း ဢေႃႈ ယၢမ်းလဵဝ် ၸႂ်ၵဝ်ၼႆႉ ၶႂ်ႈၽိုၼ်ႉဢမ်ႇၽိုၼ်ႉ မၼ်းၶႂ်ႈယုၵ်ႉၵေႃႈ ဢမ်ႇယုၵ်ႉ မၼ်းတေႁၵ်းၵေႃႈ ပွႆႇမၼ်းႁၵ်းလႄႈ ၸႂ်ၼႆႉ မၼ်းတေတႅပ်းတတ်းပၼ်ၼႆ။ ၵဝ်ပေႃးလႆႈယိုၼ်ႉမႃးတၢၼ်ႇၼႆႉ ဢဝ်သိုပ်ႇယိုၼ်ႉထႅင်ႈၵႂႃႇ။ တၢင်းၶတ်းၸႂ်ႁဝ်း ပေႃးၸမ်တေတဵမ်ဢဝ်လူင် ဢထိထၢၼ်ႇႁဝ်း ပေႃးၸမ်တေဢွင်ႇဢဝ်လူင် ပၼ်ၵၢၼ်ႉသုမ်း ပၼ်ၵၢၼ်ႉသေၼႆ ၸိူင်ႉၼႆဢႃႈ။ ႁဝ်းထိင်းလႆႈၸႂ်ႁဝ်းၼၼ်ႉၼႃႇ။ လူဝ်ႇဢဝ်သတိဢွၼ် ငဵပ်ႈၸွမ်း ငဵပ်ႈၸွမ်း ပေႃးဢမ်ႇဢဝ်သတိထိင်းၸွမ်းၼႆၵေႃႈ မၼ်းတေၵႂႃႇၸွမ်း ၸႂ်ႁဝ်းၶႂ်ႈႁဵတ်းသၢင်ႈႁၢင်ႈပွင်ၼၼ်ႉၼႃႇၼႃႇ။ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼႆႉၵေႃႈ မၼ်းပဵၼ်ၵၢၼ်ယႂ်ႇလူင် တႃႇတေၶိုၼ်ႈလႆႈမၵ်ႉထၢၼ်ႈၽၢႆႇဢွၼ်တၢင်းသုတ်းၼႆႉ လူဝ်ႇလႆႈဢဝ် ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼႆႉ ၵႅမ်ၸွမ်းတႄႉတႄႉ ဝႃႈၸိူင်ႉၼႆၼေႃႈ။ ၵွပ်ႈၼႆလႄႈ ႁဝ်းတေၶိုၼ်းမႃးႁူပ်ႉတူၺ်း ၼႂ်းၵၢၼ်ၸႂ်မီးယူႇ 89 ၼၼ်ႉၼႆႉ ႁဝ်းဢမ်ႇဢဝ်တင်းမူတ်းၼေႃႈ။ ၸႂ်ၵႃႇမႃႇဝသရ မီးယူႇ 54 ၼႆႉၵေႃႈ ဢမ်ႇဢဝ်။ ႁဝ်းတေမႃးႁူပ်ႉဢဝ်တီႈၵႅပ်ႈမၼ်းၵူၺ်း။ တႃႇတေပဵၼ်မႃး ၸႂ်တႃႇႁဝ်းယေႃးၵီႇ ဢၼ်တေတူၺ်းတြႃးၼၼ်ႉ မၼ်းတေမႃးၶႅၵ်ႇတၢင်းၼွၵ်ႈႁႃႈဢၼ်၊ ၸႂ်ႁၼ် ၸႂ်ငိၼ်း ၸႂ်ၼူမ် ၸႂ်လႅမ်ႉ ၸႂ်ထိတိူဝ်ႉ ၼႆႉပဵၼ်ၶႅၵ်ႇတၢင်းၼွၵ်ႈႁႃႈဢၼ်။ ၼႆႉၵေႃႈ မႃးၼိုင်ႈၵႅပ်ႈၼိုင်ႈၵမ်းၵူၺ်း မၼ်းပဵၼ်ၶႅၵ်ႇ။ ၶႅၵ်ႇတၢင်းၼႂ်းႁူၵ်းဢၼ်၊ ၸႂ်လေႃးၽ ဢၼ်ၶႂ်ႈလူဝ်ႇၶႂ်ႈလႆႈ၊ ၸႂ်တေႃးသ ဢၼ်မႅၼ်ႈၸႂ်၊ ၸႂ်မေႃးႁ ၸႂ်လူင်တူဝ်လိုမ်းၶိင်း၊ ၸႂ်ဢလေႃးၽ ၸႂ်ၶႂ်ႈယိုၼ်ႈၶႂ်ႈမႅင်ႇ၊ ၸႂ်ဢတေႃးသ ၸႂ်မီးမဵတ်ႉတႃႇ၊ ၸႂ်ဢမေႃးႁၼၼ်ႉ မၼ်းပဵၼ်ၸႂ်ၺၢၼ်ႇ ဢၼ်ၽႂ်တူၺ်းၼၼ်ႉၼေႃႈ။ တေမႃးၸႂ်ဝူၼ်ႉၼေႃႈ၊ ၸႂ်ဝူၼ်ႉ ၸႂ်သၢင်ၼၼ်ႉ ၸႂ်ဝူၼ်ႉဝူၼ်ႉသၢၼ်သၢၼ်ၼၼ်ႉ ၼႆႉပဵၼ်ၶႅၵ်ႇတၢင်းၼႂ်းႁူၵ်းဢၼ်။ ၶႅၵ်ႇတၢင်းၼႂ်းႁူၵ်းဢၼ်ၼႆႉ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်ဢလေႃးၽ ၸႂ်ဢတေႃးသ ၸႂ်ဝူၼ်ႉ ၼႆႉပဵၼ်ၶႅၵ်ႇတၢင်းၼႂ်းႁူၵ်းဢၼ်။ ဢၼ်လႂ်မႃးၵေႃႈယဝ်ႉ ၼႂ်းၵႃႈၸိူဝ်းၼႆႉ လူဝ်ႇလႆႈဢဝ်ဢမေႃးႁလႄႈ ယၵ်ႉပႅတ်ႈ ဢဝ်မၼ်းပဵၼ်ပဵၼ်လုလု ၼႆႉပဵၼ်ၶႅၵ်ႇ မီးယူႇၸိူဝ်းၼႆႉ 11 ဢၼ်။ ပေႃးမီးၶႅၵ်ႇၼႆၵေႃႈ မီးၸဝ်ႈႁိူၼ်း၊ ၸဝ်ႈႁိူၼ်းၼၼ်ႉပဵၼ်ဢၼ်လႂ်၊ လူမ်းၶဝ်ႈလူမ်းဢွၵ်ႇ ၸႂ်ႁူႉမိူဝ်ႈလူမ်းၶဝ်ႈ ၸႂ်ႁူႉမိူဝ်ႈလူမ်းဢွၵ်ႇ ဢၼ်ၼႆႉပဵၼ်ၸႂ်ၸဝ်ႈႁိူၼ်းၼႃႇ။ ဢမ်ႇၸႂ်ႈဝႃႈ လူမ်းၶဝ်ႈလူမ်းဢွၵ်ႇ ပဵၼ်ၸဝ်ႈႁိူၼ်း၊ ဢမ်ႇၸႂ်ႈ ၸႂ်ႁူႉမၼ်းၼၼ်ႉၼႃႇ။ ၸႂ်ႁူႉလူမ်းၶဝ်ႈ ပဵၼ်ၸဝ်ႈႁိူၼ်း၊ ၸႂ်ႁူႉလူမ်းဢွၵ်ႇ ပဵၼ်ၸဝ်ႈႁိူၼ်း ၼႆႉပဵၼ်သွင်သဵၼ်ႈ။ ၵွပ်ႈၼၼ်လႄႈ တင်းသဵင်ႈလေႃးၵၼ် ၸႂ် 13 ဢၼ်။ ၵေႃႈမႄႈႁဝ်းဢဝ် ၼႂ်းၵႃႈၸႂ် 13 ဢၼ်ၼႆႉ မၼ်းပဵၼ်ၸႂ်ဢၼ်တေလႆႈၶၢမ်ႇယၵ်ႉၼၼ်ႉၼႃႇ။ ၸႂ်ဢၼ်ယၵ်ႉတေမႃးႁင် ပဵၼ်ၸႂ်ဢလေႃးၽ ပဵၼ်ၸႂ်ဢမေႃးႁ ၸႂ်ၺၢၼ်ႇၼၼ်ႉ ပႂ်ႉတူၺ်း လွင်ႈဝႃႈ ဢၼ်ၸႂ် 13 ဢၼ်ပေႃႇမႃးၸိူဝ်းၼႆႉ မၼ်းၵိုမ်းသေဢၼ် ပဵၼ်ပဵၼ်လုလုမူတ်းမူတ်းဢဝ် ဢၼ်လႂ်ၵေႃႈ မၼ်းၵိုမ်း ႁဝ်းတေလႆႈပႂ်ႉတူၺ်းၼေႃႈ။ ၸင်ႇဝႃႈ ၸႂ် ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼႆႉ ၸႂ်ၶႅၵ်ႇတၢင်းၼွၵ်ႈ ၶႅၵ်ႇတၢင်းၼႂ်း ၶႅၵ်ႇ ၸႂ်ၸဝ်ႈႁိူၼ်း လႄႈၵေႃႈ ၸႂ် 13 ဢၼ်ၼၼ်ႉ ပႂ်ႉလူဝ်ႇလႆႈဢဝ် ၸႂ်ဢမေႃးႁ ဢၼ်ႁွင်ႉဝႃႈ ၸႂ်ၺၢၼ်ႇၼၼ်ႉၼႆႉ ၵိုၵ်းႁွမ်းၸွမ်း သတိႁေလႄႈ ပႂ်ႉတူၺ်း ၸႂ်ၼႆႉ မၼ်ႈၵိုမ်းၼႃႇ စိတ်ႉတေႇၼ ၼီႇတေႇလေႃးၵေႃး ၸႂ်ၼႆႉ မေႃၽၢၼ်ႇသၢင်ႈႁႂ်ႈပဵၼ်ၵူႈမဵဝ်းၼႆၵေႃႈ ပေႃးႁဝ်းၵုမ်းလႆႈငဝ်ႈမၼ်း ႁဝ်းထိင်းလႆႈ ၶျုၵ်ႈလႆႈငဝ်ႈမၼ်းၼႆၵေႃႈ ယႃႇပေပၼ်မၼ်းပဵၼ်ၸႂ်သင် ႁႂ်ႈပဵၼ်ၸႂ်ၺၢၼ်ႇ ၸႂ်ၺၢၼ်ႇ ၸႂ်ၺၢၼ်ႇ ဢဝ်တီႈယူႇႁႂ်ႈၼမ်ၼမ် တီႈၼိူဝ်ပလၢင်ႇ မႃးလမ်းႁူဝ်ၸႂ်တၢင်းႁူႉၼႆႉ ႁႂ်ႈပဵၼ်ၸႂ်ၺၢၼ်ႇ ၸႂ်သတိ ပေႃးၼႆတႄႉၵေႃႈ ၼႃႈၵၢၼ်ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ တႃမၼ်းဢွင်ႇမၼ်းမီးဝႃႈၼေႃႈ။ ၵွပ်ႈၼႆလႄႈ ယေႃးၵီႇႁဝ်းၶဝ်ၼေႃႈ ၼင်ႈတြႃးမိူဝ်ႈလႂ်သေဢမ်ႇဝႃႈ ဢဝ်ႁဵတ်းၵၢၼ်တြႃးမိူဝ်ႈလႂ်သေဢမ်ႇဝႃႈ ႁႂ်ႈလႆႈပၼ်ႇၸႂ်ႁဝ်း မၼ်ႈမၼ်ႈၼႅၼ်ႈၼႅၼ်ႈၼႃၼႃ ၵႅၼ်ႇၵႅၼ်ႇႁေ ႁိမ်ဢဝ်ဝႆႉ ပလၢင်ႇမႃးႁူဝ်ၸႂ်ႁဝ်း ႁႂ်ႈလႆႈပဵၼ်မႃးႁူဝ်ၸႂ်ၺၢၼ်ႇ မႃးႁူဝ်ၸႂ်ဝိၵ်ႉၸႃႇ ႁႂ်ႈလႆႈဢွင်ႇထိုင်ယွတ်ႈ ႁွတ်ႈထိုင်ပၢႆ ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။